သိုၵ်းတဢၢင်းၼႆႉၶႃႈ ႁူမ်ၸူမ်းၸွမ်းမိၼ်းဢွင်ႇလၢႆႇ ဢၼ်လႆႈၶိုၼ်ႈပဵၼ်ၸွမ်ၸိုင်ႈၼႆၶႃႈ။ တေႃႈလဵဝ် ၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆၶႃႈ။ ၼႂ်းၵၢင်လိူၼ်ဢေႇပရႄႇ ၶၢဝ်းပွႆးသၼ်ၼမ်ႉသၢင်းၵႅၼ်ႇ ၼႂ်းဝၼ်းထီႉ 15 လိူၼ်ထူၼ်ႈ 4 2026 ပူၼ်ႉမႃးၼႆႉ သိုၵ်းတဢၢင်း TNLA ဢွၵ်ႇလိၵ်ႈပိုၼ်ၽၢဝ်ႇပဵၼ်တၢင်းၵၢၼ် ႁူမ်ၸူမ်းၸွမ်း ၸွမ်ၸိၵ်းသိုၵ်းမၢၼ်ႈ ယိုတ်းမိူင်းမိၼ်းဢွင်ႇလၢႆႇ ဢၼ်လႆႈၶိုၼ်ႈၸၼ်ႉပဵၼ်ၸွမ်ၸိုင်ႈပဵၼ်တၢင်းၵၢၼ်ၼႆႉၼႆၶႃႈဢေႃႈ။ တီႈၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ တႅမ်ႈပႃးဝႆႉဝႃႈ မုင်ႈမွင်းလူင်ပွင်ၸိုင်ႈမႂ်ႇ ဢၼ်မိၼ်းဢွင်ႇလၢႆႇ တေၼမ်းၼႃႈၵႂႃႇၼႃႈၼၼ်ႉ သိုပ်ႇထိင်းသိမ်းၶေႃႈတူၵ်းလူင်း ၵိၼ်ၵႅၼ်ႇၵိုတ်းတိုၵ်းၵၼ်ၵႂႃႇသေလႄႈ ၵႄႈလိတ်ႈပၼ်ႁႃၵၢၼ်မိူင်း ႁႃၶေႃႈတွပ်ႇၵႂႃႇထႅင်ႈၼႆၶႃႈ။ ၼႂ်းပီ 2025 လိူၼ်ဢွၵ်ႇထူဝ်ႇပႃႇ ၼႂ်းဝၼ်းထီႉ 28 ၼၼ်ႉ ၸုမ်းလူင်ပွင်ၸိုင်ႈမိူင်းၶႄႇ ယူႇၵၢင်ႁဵတ်းၶဵဝ်ပၼ်သေလႄႈ ၸုမ်းသိုၵ်းတဢၢင်း TNLA လႆႈလူင်းလၢႆးမိုဝ်းၵိုတ်းတိုၵ်းၵၼ်တင်းသိုၵ်းမၢၼ်ႈ တီႈပၢင်ဢုပ်ႇဢူဝ်း ၵၢၼ်လူင်းလၢႆးမိုဝ်းၵိုတ်းတိုၵ်း ႁႂ်ႈၵိၼ်ၵမ်ႉထူၼ်ႈၵၼ်ၼၼ်ႉယူႇၼႆၶႃႈ။ ယွၼ်ႉၼၼ်လႄႈ ၸုမ်းသိုၵ်းတဢၢင်း TNLA ဢၼ်ယၢမ်ႈတိုၵ်းယိုဝ်းတင်းသိုၵ်းမၢၼ်ႈ မိူဝ်ႈပၢၼ်တိုၵ်းၽႅၼ်ၵၢၼ်ယၢၼ်ႇသိုၵ်း 1027 ၼၼ်ႉ ၸင်ႇႁဵတ်းလိၵ်ႈပိုၼ်ၽၢဝ်ႇဢွၵ်ႇပဵၼ်တၢင်းၵၢၼ်သေလႄႈ ၸႅင်ႈဝႆႉဝႃႈ ႁႂ်ႈသိုၵ်းမၢၼ်ႈ လႄႈတင်းလူင်ပွင်ၸိုင်ႈမႂ်ႇ ဢၼ်ဢူးမိၼ်းဢွင်ႇလၢႆႇ တေၼမ်းၼႃႈၸတ်းပွင်ၵႂႃႇၼၼ်ႉ ထိင်းသိမ်းပၼ်ၶေႃႈတူၵ်းလူင်းၵိုတ်းတိုၵ်းၵၼ် ႁႃလၢႆးတၢင်းၵႄႈလိတ်ႈပၼ်ႁႃ တႃႇလႆႈၶေႃႈတွပ်ႇၵၢၼ်ငမ်းယဵၼ်ယူႇဝႃႈၼႆၶႃႈ။ ဝၢႆးလင်မိၼ်းဢွင်ႇလၢႆႇ ၸွမ်ၸိၵ်းသိုၵ်းမၢၼ်ႈ လႆႈၶိုၼ်ႈၸၼ်ႉပဵၼ်ၸွမ်ၸိုင်ႈပဵၼ်တၢင်းၵၢၼ်ယဝ်ႉၼႆ ၸုမ်းတပ်ႉသိုၵ်းဝႃႉ UWSA လႄႈတင်းတပ်ႉသိုၵ်းမိူင်းလႃး NDAA ၸိူဝ်းမီးႁႅင်းၶိူင်ႈၵွင်ႈၵၢင်ႇ ႁႅင်းငိုၼ်းတွင်းယႂ်ႇသေလႄႈ မီးဢႃႇၼႃႇၸွမ်းသဵၼ်ႈတၢင်းၵၢၼ်ၵႃႉၶၢႆမိူင်းၶႄႇ မိူင်းမၢၼ်ႈသေ ပၵ်းသဝ်းငဝ်ႈငုၼ်းယူႇဝႆႉၸွမ်းလႅၼ်လိၼ်ၼၼ်ႉ သူင်ႇလိၵ်ႈယိုၼ်ႈထိုင်ၸူးလူင်ပွင်ၸိုင်ႈမႂ်ႇ ႁူမ်ၸူမ်းၸွမ်းမိၼ်းဢွင်ႇလၢႆႇ လႆႈၶိုၼ်ႈပဵၼ်ၸွမ်ၸိုင်ႈဢွၼ်တၢင်းသုတ်းဝႃႈၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းလွင်ႈတၢင်းၽၢႆႇသိုၵ်းတဢၢင်း TNLA ၼႆႉၶႃႈၼေႃႈ ႁူမ်ၸူမ်းၸွမ်းမိၼ်းဢွင်ႇလၢႆႇ လႆႈၶိုၼ်ႈပဵၼ်ၸွမ်ၸိုင်ႈၼႆၶႃႈ။ ၵႃႈၵွၼ်ႇပူၼ်ႉမႃးၼႆႉၵေႃႈ ပိုၼ်ၽၢဝ်ႇတိုၵ်းလိုပ်ႈ ၸုမ်းသိုၵ်းမိၼ်းဢွင်ႇလၢႆႇၶဝ်မႃးလၢႆပွၵ်ႈလၢႆၵမ်းၼႆႉၼေႃႈ။ ဝၢႆးသေလႆႈမီးလွင်ႈၵိုတ်းတိုၵ်းၵၼ်ၵေႃႈ မီးလွင်ႈယိၼ်းၸူမ်းၸွမ်းသိုၵ်းမၢၼ်ႈၵႂႃႇၸိူင်ႉၼႆၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈသိုၵ်းမၢၼ်ႈယိုတ်းမိူင်း ႁိုင်ၶၢဝ်းတၢင်း 5 ပီသေ သင်ႇၶလႄႈတင်းၸဝ်ႈၶၢဝ်ၼႆၶႃႈ လူႉလွၼ်ႇၵႂႃႇ 100 ၵေႃႉၸမ်ၸမ်ၼႆၶႃႈ။ တင်ႈတႄႇသိုၵ်းမၢၼ်ႈယိုတ်းမိူင်း ၼႂ်းပီ 2021 လိူၼ်ၾႅပ်ႇဝႃႇရီႇ 1 ဝၼ်း တေႃႇပေႃးထိုင်ၼႂ်းပီ 2026 လိူၼ်ဢေႇပရႄႇ ဝၼ်းထီႉ 10 ၸဝ်ႈသင်ႇၶၸဝ်ႈလႄႈၸဝ်ႈၶၢဝ်ၼႆႉၼႃႇ လႄႈၵူၼ်းၸိူင်ႉႁဵတ်းၵၢၼ်သႃႇသၼႃႇ လူႉလွၼ်ႇသဵင်ႈၵၢမ်ႇၵႂၢမ်းယွမ်း 93 တူၼ်ၼႆၶႃႈ။ ၸုမ်းပၵ်းတႃပႂ်ႉတူၺ်းၸွႆႈထႅမ်ၵူၼ်းတူၵ်းၶွၵ်ႈၵၢၼ်မိူင်း AAPP ပိုၼ်ၽၢဝ်ႇဝႆႉဝႃႈ ၵူၼ်းၸိူဝ်းလူႉလွၼ်ႇသဵင်ႈၵၢမ်ႇၵႂႃႇၼၼ်ႉ ပဵၼ်ၵူၼ်းၼုမ်ႇ ၽၢႆႇတႂ်ႈဢႃႇယု 18 ပီၼႆႉ မီးယူႇ 18 ၵေႃႉသေ တႃႇ 19 ၵေႃႉၼႆႉ ပဵၼ်ၵူၼ်းယူႇၼႂ်းတိူင်းၸႄႈၵႅင်း ၼမ်လိူဝ်ပိူၼ်ႈသေလႄႈ ၵူၼ်းၼႂ်းမိူင်းတႆးၵေႃႈ ပႃးၼမ်ပဵၼ်ထီႉသွင်ၼႆၶႃႈ ပဵၼ် 16 ၵေႃႉၼႆၶႃႈ။ ၸဝ်ႈသင်ႇၶလႄႈတင်းၸဝ်ႈၶၢဝ် ဢိၵ်ႇပႃးတင်းၵူၼ်းၸိူဝ်းႁဵတ်းၵၢၼ်ၼႂ်းသႃႇသၼႃႇ လူႉလွၼ်ႇသဵင်ႈၵၢမ်ႇၵႂႃႇတႃႇ 49 ၵေႃႉၼႆႉ ပဵၼ်ယွၼ်ႉပိူဝ်ႈသိုၵ်းမၢၼ်ႈယိုတ်းမိူင်း ၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇႁၢဝ်ႈႁႅင်း လူႉသဵင်ႈၵႂႃႇ ယွၼ်ႉပိူဝ်ႈၶိူင်ႈၵွင်ႈလူင် 16 ၵေႃႉၼႆၶႃႈ။ မိူဝ်ႈပူၼ်ႉမႃးၼႂ်းဝၼ်းထီႉ 6 လိူၼ်ဢေႇပရႄႇၼႆႉၵေႃႈ သိုၵ်းမၢၼ်ႈၸႂ်ႉတိုဝ်းႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇတီႈႁူင်းႁဵၼ်း ဝၢၼ်ႈသိၼ်ႇဢိၼ်း ၸႄႈဝဵင်းသူၺ်ႇပူဝ်ႇ မိူင်းမၢၼ်ႈ ထုင်ႉပဵင်းသေလႄႈ ၸဝ်ႈၸၢင်းပႃးၼိုင်ႈ လႄႈတင်းၼၢင်းယိင်းၵေႃႉၼိုင်ႈ လူႉသဵင်ႈၵႂႃႇၸွမ်းၼႆၶႃႈ။ လိူဝ်သေၼၼ်ႉ ၵူၼ်းႁဵတ်းၵၢၼ်ၼႂ်းသႃႇသၼႃႇ ၸိူဝ်းၵဵဝ်ႇၶွင်ႈၸွမ်းၵၢၼ်လုၵ်ႉၽိုၼ်ႉ တႃႇ 169 ၵေႃႉၵေႃႈ ၺႃးသိုၵ်းမၢၼ်ႈတီႉၺွပ်းၵႂႃႇ ပဵၼ်ၵူၼ်းၼႂ်းတိူင်းဝဵင်းလိူဝ်ႇ မၼ်းတလေး 61 ၵေႃႉ ၼမ်လိူဝ်ပိူၼ်ႈသုတ်းၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ။ ဝၢႆးသေသိုၵ်းမၢၼ်ႈယိုတ်းမိူင်း ႁိုင်ၶၢဝ်းတၢင်း 5 ပီၼႆၶႃႈ မီးသင်ႇၶၸဝ်ႈလႄႈတင်းၸဝ်ႈၶၢဝ် လူႉလွၼ်ႇၵႂႃႇၸမ်ပၢၵ်ႇၵေႃႉၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈမိူင်းၶႄႇႁၢင်ႈႁႅၼ်း တေသူင်ႇၼမ်ႉမၼ်းၸိူဝ်ႉၾႆး ၶဝ်ႈမႃးၼႂ်းမိူင်းမၢၼ်ႈၼႆၶႃႈ။ တူဝ်တႅၼ်းလူင်ပွင်ၸိုင်ႈမိူင်းၶႄႇ တင်းလူင်ပွင်ၸိုင်ႈမိူင်းမၢၼ်ႈၼႆၼေႃႈ ႁၢင်ႈႁႅၼ်းၶိုင်ပွင် တႃႇတေႃႉဢဝ်ၼမ်ႉမၼ်းၸိူဝ်ႉၾႆး ဢၼ်လုၵ်ႉတၢင်းမိူင်းၶႄႇ သူင်ႇၶဝ်ႈၸူးမိူင်းမၢၼ်ႈ တႃႇၵူၼ်းမိူင်းလႆႈၸႂ်ႉဝႃႈၼႆၶႃႈ။ ဢူးၵူဝ်ႇၵူဝ်ႇလုၼ်ႇ ၽွင်းလူင်ႁႅင်းထၢတ်ႈၼႆၼေႃႈ တူဝ်တႅၼ်းၸုမ်းလူင်ပွင်ၸိုင်ႈသိုၵ်းမၢၼ်ႈ ၼေႇပျီႇတေႃႇ ၵေႃႉလုၵ်ႉတၢင်းမိူင်းၶႄႇ ၵႂႃႇမိူင်းရတ်ႉသျႃး ၼႂ်းၶၢဝ်းတၢင်းလိူၼ်ဢေႇပရႄႇ ၼႂ်းဝၼ်းထီႉ 12 ထိုင်ၼႂ်းဝၼ်းထီႉ 18 ၼႆႉ လၢတ်ႈဝႆႉ ၼႂ်းလိၵ်ႈပိုၼ်ၽၢဝ်ႇ တႃႇလူင်ပွင်ၸိုင်ႈသိုၵ်း ၼႂ်းလူင်ပွင်ၸိုင်ႈသိုၵ်း လႄႈ ၶူဝ်းၵူၼ်းႁိူၼ်းၼႆၶႃႈၼေႃႈ မိၼ်းဢွင်ႇလၢႆႇ ဢၼ်ႁဵတ်းဢွၵ်ႇၵူႈဝၼ်းၼၼ်ႉ ပိူဝ်ႈတႃႇတေသိုဝ်ႉၸႂ်ႉတိုဝ်းၼမ်ႉမၼ်းၸိူဝ်ႉၾႆး လႆႈၵႃႈၶၼ်ထုၵ်ႇလႄႈ ႁႂ်ႈပေႃးသိုဝ်ႉၶၢႆၵၼ်ၵႂႃႇလႆႈၶၢဝ်းႁိုင်ၼၼ်ႉ လႆႈႁူပ်ႉထူပ်းဢူဝ်းၵၼ်တင်း လူင်ပွင်ၸိုင်ႈမိူင်းၶႄႇၶဝ်ၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈလူင်ပွင်ၸိုင်ႈမိူင်းၶႄႇ တေႁႂ်ႈၶွမ်ႇပၼီႇၼမ်ႉမၼ်းၸၢၵ်ႈၼႂ်းမိူင်းၶဝ် သူင်ႇၼမ်ႉမၼ်းၶဝ်ႈမႃးတႃႇၼႂ်းမိူင်းမၢၼ်ႈၼၼ်ႉတႄႉၵေႃႈ ဢမ်ႇပႆႇႁၼ်ပိုၼ်ၽၢဝ်ႇဝႆႉ ၶေႃႈမုၼ်းႁူဝ်ယွႆႈမၼ်းတႄႉတေႃႈၼင်ႇၵဝ်ႇၼႆၶႃႈ။ ၽွင်းလူင်ႁွင်ႈၵၢၼ်ၽၢႆႇႁႅင်းထၢတ်ႈ ဢူးၵူဝ်ႇၵူဝ်ႇလုၼ်ႇၼႆႉ လႆႈႁူပ်ႉထူပ်းဢုပ်ႇဢူဝ်းၸွမ်း ၶွမ်ႇပၼီႇၼမ်ႉမၼ်းၸၢၵ်ႈၼႂ်းမိူင်းၶႄႇ ဝဵင်းယူႇၼၢၼ်ႇ ၵူၺ်းဢမ်ႇၵႃးၼႆၶႃႈၼေႃႈ။ ႁူပ်ႉထူပ်းပႃး ၸုမ်းႁႅင်းထၢတ်ႈယူႇၼၢၼ်ႇ ၸဵမ်ၸိူဝ်းၼႆႉထႅင်ႈသေလႄႈ ဢုပ်ႇဢူဝ်းမႃး လွင်ႈတႃႇၵေႃႇသၢင်ႈႁူင်းၸၢၵ်ႈႁႅင်းထၢတ်ႈ ၸွမ်းထၢတ်ႈလူမ်းလႄႈ ႁႅင်းလႅတ်ႇ ၸဵမ်ၸိူဝ်းၼႆႉယူႇၼႆၶႃႈ။ ယူႇၼၢၼ်ႇ ဢႅၼ်ႇၼႃႇၵျီႇ ၵရုပ်ႉၼႆႉ ပဵၼ်ၸုမ်းဢၼ်ၶဝ်ႈမႃးၼႂ်းမိူင်းမၢၼ်ႈသေလႄႈ ႁဵတ်းၵၢၼ်ငၢၼ်း ၵဵဝ်ႇၵပ်းလွင်ႈၸႂ်ႉတိုဝ်းႁႅင်းၼမ်ႉမၼ်း ႁႅင်းသူဝ်ႇလႃႇ ႁႅင်းလူမ်းလႄႈ ႁဵတ်းၶူင်းၵၢၼ်ႁူင်းၸၢၵ်ႈလူင် ႁႅင်းထၢတ်ႈ LNG ၸိူဝ်းၼႆႉပႃးၼႆၶႃႈ။ ယၢမ်းလဵဝ်ၼႆႉ မိူင်းမၢၼ်ႈၼႆႉတႄႉၵေႃႈ သိုဝ်ႉလႄႈ တေႃႉၼမ်ႉမၼ်းၸၢၵ်ႈတၢင်းမိူင်းသိင်ႇၵႃႇပူဝ်ႇ မလေးသျႃး မိူင်းထႆး ၸိူဝ်းၼႆႉသေလႄႈ 1 ပီလႂ် လႆႈဢဝ်ၼမ်ႉမၼ်းၸၢၵ်ႈၶဝ်ႈမိူဝ်းၸႂ်ႉတိုဝ်းၼႂ်းမိူင်း 5 လၢၼ်ႉတၼ်ႇၼႆၶႃႈ။ ဝၢႆးလင်သိုၵ်းမၢၼ်ႈ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ယိုတ်းဢဝ်ဢႃႇၼႃႇၸိုင်ႈမိူင်းယဝ်ႉ ၼႂ်းၶၢဝ်းတၢင်း 5 ပီ ၽွင်းၵပ်းၵိၼ်းလွင်ႈၼမ်ႉမၼ်းမဵၼ်ယူႇၼႆႉ လူင်ပွင်ၸိုင်ႈသိုၵ်းၶဝ် ယင်းသင်ႇသိုဝ်ႉဢဝ်ၼမ်ႉမၼ်းၸၢၵ်ႈတၢင်းမိူင်းရတ်ႉသျႃးၼၼ်ႉ ၶဝ်ႈမႃးထႅင်ႈလူးၵွၼ်ႇၼႆၶႃႈ။ လိူဝ်သေၼၼ်ႉၵေႃႈ သိုၵ်းမၢၼ်ႈယိုတ်းမိူင်းၼႆႉ ယင်းၸမ်ၸႂ်ၵၼ်တင်းမိူင်းၶႄႇ မိူင်းရတ်ႉသျႃး လိူဝ်ၵဝ်ႇတႄႉတႄႉဝႃႈဝႃႈ။ ၽွင်းမိၼ်းဢွင်ႇလၢႆႇ ၶိုင်ပွင်ၸတ်းပၢင်လိူၵ်ႈတင်ႈပွမ် ႁႂ်ႈပေႃးလႆႈသေလႄႈ လႅၵ်ႈလၢႆႈႁဵတ်းပဵၼ်လူင်ပွင်ၸိုင်ႈသိုၵ်းၼၼ်ႉၵေႃႈ လူင်ပွင်ၸိုင်ႈတင်းသွင်မိူင်းၼႆႉ ယိင်ႈၶႅၼ်းၶဝ်ႈႁႃမႃးလႄႈ ၵမ်ႉထႅမ်ပၼ်ထႅင်ႈလိူဝ်ၵဝ်ႇတႄႉတႄႉၼႆၶႃႈ။ လင်မိၼ်းဢွင်ႇလၢႆႇ လႆႈၸၼ်ႉၸွမ်ၸိုင်ႈၶိုၼ်ႈပဵၼ်တၢင်းၵၢၼ် လၢႆလၢႆဝၼ်းၵူၺ်း လူင်ပွင်ၸိုင်ႈမိူင်းၶႄႇ မႃးႁူပ်ႉထူပ်းတင်းလူင်ပွင်ၸိုင်ႈသိုၵ်းမၢၼ်ႈ တီႈဝဵင်းလူင်ၼေႇပျီႇတေႃႇသေလႄႈ လူင်းလၢႆးမိုဝ်းႁဵတ်းလိၵ်ႈၵိၼ်ၵႅၼ်ႇၵၼ် တႃႇၶုတ်းဢွၵ်ႇၼမ်ႉမၼ်းမဵၼ် တီႈၼႂ်းၸႄႈဝဵင်းပွၵ်ႉ တိူင်းမၵူၺ်းၼၼ်ႉ ဢွၵ်ႇၼမ်လိူဝ်ၵဝ်ႇထႅင်ႈၼႆၶႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ တၢင်းမိူင်းၶႄႇၼႆၶႃႈ ႁၢင်ႈႁႅၼ်းတေသူင်ႇၼမ်ႉမၼ်းၸိူဝ်ႉၾႆး ၶဝ်ႈၸူးၼႂ်းမိူင်းမၢၼ်ႈၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈမၼ်းဢႃႇလူးလႄႈ ၽၵ်းၵၢတ်ႇပီၼႆႉ မိူင်းတႆးပွတ်းၸၢၼ်း လႆႈၵႃႈၶၼ်ဢေႇႁႅင်းၼႆၶႃႈ။ တႄႇႁူဝ်လိူၼ်ဢေႇပရႄႇမႃးၼႆႉၼႆၶႃႈၼေႃႈ ၵၢၼ်ၵႃႉၶၢႆမၼ်းဢႃႇလူးလႄႈ ၽၵ်းၵၢတ်ႇပီ ဢမ်ႇၼၼ် ၽၵ်းၵၢတ်ႇလုင်းၼႆၶႃႈ ဢၼ်ဢွၵ်ႇၼႂ်းမိူင်းတႆးပွတ်းၸၢၼ်း ဢမ်ႇလႆႈၵႃႈၶၼ်သုင် မိူၼ်မိူဝ်ႈပီၵၢႆ ႁဵတ်းႁႂ်ႈၸဝ်ႈသူၼ်မၼ်းဢႃႇလူးလႄႈ ၽၵ်းၵၢတ်ႇလုင်း မႆႈၸႂ်ၵူဝ်သုမ်းတိုၼ်းလၢင်းၼႆၶႃႈ။ ၵႃႈၶၼ်မၼ်းဢႃႇလူးၼႆႉ ဢိင်ၼိူဝ်လုၵ်ႈလဵၵ်ႉလုၵ်ႈယႂ်ႇ ၶႅမ်ႉဢမ်ႇၶႅမ်ႉသေလႄႈ ၼိုင်ႈၸွႆႉလႂ် 8000 ထိုင် 5000 ပျႃးၼၼ်ႉ ယၢမ်းလဵဝ်ၼႆႉ ယွမ်းလူင်းၵႂႃႇထိုင် 2000 ထိုင် 1200 ပျႃးၵူၺ်း။ ၵွပ်ႈပိူဝ်ႈၼႆလႄႈ ၸဝ်ႈသူၼ်မၼ်းဢႃႇလူး ပႃးၸဵမ်ၵူၼ်းၵႃႉဢႃႇလူး မိူင်းတႆးပွတ်းၸၢၼ်း ဢမ်ႇလႆႈၵႃႈၶၼ် ၸွမ်းၼင်ႇယိူင်းဢၢၼ်းဝႆႉၼႆၶႃႈ။ ၸဝ်ႈသူၼ်ၽုၵ်ႇမၼ်းဢႃႇလူး ၼႂ်းဝၢၼ်ႈၼွင်တႆးယႃး လၢတ်ႈၵႂႃႇတၢင်းသိုဝ်ႇၶၢဝ်ႇၽူႈတွႆႇႁွၵ်ႈၶဝ်ဝႃႈ ပီၼႆႉ ၵႃႈၶၼ်ၽၵ်းၵၢတ်ႇပီ တူၵ်းႁႅင်းလႄႈ ၸဝ်ႈသူၼ်ၸင်ႇဢွၼ်ၵၼ်လႅၵ်ႈၽုၵ်ႇဢႃႇလူး။ ၵမ်းၼႆႉ ၶၼ်ဢႃႇလူးတူၵ်းႁႅင်းထႅင်ႈ ၸွင်ႇတေလႆႈၶိုၼ်းတိုၼ်းလၢင်းမၼ်းၵေႃႈဢမ်ႇႁူႉ ဝႃႈၼႆၶႃႈ။ တွၼ်ႈတႃႇတေၽုၵ်ႇမၼ်းဢႃႇလူးၼႆႉ တိုၼ်းလၢင်းမၼ်းသုင် မိူၼ်ၼင်ႇတေၽုၵ်ႇ 300 ၸွႆႉၼႆႉ လႆႈလူင်းတိုၼ်းလၢင်း 30 သႅၼ်ပျႃး။ ယၢမ်းလဵဝ်ၼႆႉ ယွၼ်ႉၶၼ်မၼ်းဢႃႇလူးတူၵ်းႁႅင်းလႄႈ ႁဵတ်းႁႂ်ႈၸဝ်ႈသူၼ်ဢမ်ႇလႆႈတိုၼ်းလၢင်းၶိုၼ်းၼႆ ၶၢႆတၢင်းသူၼ်ယင်းဢမ်ႇပႆႇလႆႈၶိုၼ်း 30 သႅၼ်ပျႃးၼႆၶႃႈ။ ဢၼ်ႁဵတ်းႁႂ်ႈၸဝ်ႈသူၼ်ဢႃႇလူးလႄႈ ၽၵ်းၵၢတ်ႇပီ သုမ်းတိုၼ်းလၢင်းဢမ်ႇလႆႈၼမ်တွၼ်းၼႆႉၵေႃႈ ပဵၼ်ယွၼ်ႉၵၢၼ်ပၢႆးမၢၵ်ႈမီးတူၵ်း ၶၼ်ထၢတ်ႈၽုၼ်ႇ မီႇဢေႃးၸႃႇ ပုင်ႈၶိုၼ်ႈ။ ယၢမ်းလဵဝ်ၼႆႉ ၼိုင်ႈထူင်လူင်ၼႆႉ သိုဝ်ႉၶၢႆၵၼ် 200,000 ပျႃးပၢႆ။ လိူဝ်သေၼၼ်ႉၵေႃႈ ၶၼ်ၶူဝ်းၵုၼ်ႇ ၵူႈသႅၼ်းသႅၼ်း ပုင်ႈၶိုၼ်ႈမႃး ၶၼ်ၼမ်ႉမၼ်းၵေႃႈ ပုင်ႈၶိုၼ်ႈ ႁႃသိုဝ်ႉဢမ်ႇလႆႈ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ ပေႃးပဵၼ်ၶၢဝ်းမႆႈၸိူင်ႉၼႆၼႆၶႃႈ မၼ်းဢႃႇလူး ဢၼ်ၽုၵ်ႇဝႆႉၼၼ်ႉ လႆႈႁူတ်းပၼ်ၼမ်ႉမၼ်း လႆႈၸႂ်ႉၼမ်ႉမၼ်းၸၢၵ်ႈ။ ယၢမ်းလဵဝ်ၼႆႉ တၢင်းဝၢၼ်ႈၼွင်တႃႈယႃးၼႆႉ တီႇၸေႇၼႆႉ 1 ၵႃႇလၼ်ႇ 45,000 ပျႃးၼႆၶႃႈ။ ယွၼ်ႉပိူဝ်ႈၼမ်ႉမၼ်းၸၢၵ်ႈ ႁႃသိုဝ်ႉယၢပ်ႇ ႁဵတ်းႁႂ်ႈၸဝ်ႈသူၼ်ယၢပ်ႇၽိုတ်ႇၵိၼ်းၸႂ်ဝႆႉၼႆၶႃႈ။ မိူၼ်ၼင်ႇၼႆၵူၺ်းၼင်ႇၵဝ်ႇ ၸဝ်ႈသူၼ်ၽုၵ်ႇၽၵ်းၵၢတ်ႇပီ ၼႂ်းၸႄႈဝဵင်းပၢင်လွင်း ယႂႃႇငၢၼ်း ၸိူဝ်းၼႆႉၵေႃႈ ဢမ်ႇလႆႈၶၼ်သုင် ႁဵတ်းႁႂ်ႈသုမ်းတိုၼ်းလၢင်းပႃး ၸိူဝ်းၼႆႉၼႆၶႃႈ။ ၸဝ်ႈသူၼ်ၽၵ်းၵၢတ်ႇပီ ၼႂ်းၸႄႈဝဵင်းပၢင်လွင်း လၢတ်ႈၵႂႃႇတၢင်းသိုဝ်ႇၶၢဝ်ႇၽူႈတွႆႇႁွၵ်ႈၶဝ်ဝႃႈ ၶၢဝ်းၼႆႉ ဢမ်ႇမီးၵူၼ်းၶၢႆမၼ်းယဝ်ႉၶႃႈ။ မိူဝ်ႈဢွၵ်ႇဢွၼ်တၢင်းတႄႉၵေႃႈ ၼၢႆးၼႃႈပွႆးၸႃး မႃးသိုဝ်ႉထိုင်တီႈသူၼ်ၶဝ် တႄႉၵႃႈၶၼ်မၼ်းၼႃႇၶႃႈ။ ၼိုင်ႈလုၵ်ႈၼႆႉ 200 ထိုင် 300 ၸိူဝ်းၼႆႉၵူၺ်းၶႃႈ။ ၸဝ်ႈသူၼ်ပေႃးလႆႈထွၵ်ႇပႅတ်ႈၶဝ် ဝႃႈၼႆ။ လႆႈႁူႉဝႃႈ မၼ်းဢႃႇလူး ၽၵ်းၵၢတ်ႇပီ ဢၼ်ဢွၵ်ႇတၢင်းဝၢၼ်ႈၼွင်တႃႈယႃး ၸႄႈဝဵင်းပၢင်လွင်း လႄႈ ဝဵင်းယႂႃႇငၢၼ်းၼႆႉ သူင်ႇၶၢႆတီႈဝဵင်းဢွင်ႇပၢၼ်းသေလႄႈ သိုပ်ႇဢဝ်ၵႂႃႇၶၢႆ မိူင်းမၢၼ်ႈတူင်ႇပဵင်း လႄႈ မိူင်းတႆးပတ်းပိုၼ်ႉၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ။ မၼ်းဢႃႇလူး လႄႈ ၽၵ်းၵၢတ်ႇပီ မိူင်းတႆးပွတ်းၸၢၼ်း လႆႈၵႃႈၶၼ်ဢေႇႁႅင်း ၼႂ်းပီၼႆႉၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶႃႈတင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ ၸႂ်ၵေႃႈလႆႈ မႂ်ႇသုင်ၶႃႈ။ တီႈယူႇၵႂႃႇ ႁင်းၽႂ်ႁင်းမၼ်းၼႆႉ တႆးၵေႃႈလႆႈယူႇ တီႈယူႇႁင်းၽႂ်ႁင်းမၼ်းၼႆႉ မိူဝ်ႈၼၼ်ႉၵေႃႈ မီးလွင်ႈတႃႇတေၶိုၼ်ႈမႃးၶဵင်ႇတႃႉတေႃႇၶုၼ်ဢင်းၵိတ်ႉ လိူဝ်ၼၼ်ႉၵေႃႈ ယၢင်း ၶၢင် ၶျၢင်း တႆး ၸိူဝ်းၼႆႉၵေႃႈ ယင်းပႆႇၶဝ်ႈၸွႆႈဢင်းၵိတ်ႉၸွမ်း လၢႆပိုၼ်ႉတီႈၶႃႈၼေႃႈ။ ယွၼ်ႉၼၼ်လႄႈ တွင်းဝႃႈ ဢင်းၵိတ်ႉၼႆႉ ၸႅၵ်ႇႁဵတ်းၼႆသေလႄႈ ဢုပ်ႉပိူင်ႇၵႂႃႇ တေႃႇပေႃးထိုင်လႆႈပွၵ်ႈၶိုၼ်းမိူဝ်းၶိုၼ်းၼၼ်ႉၶႃႈၼေႃႈ။ ယွၼ်ႉၼၼ်လႄႈ တွင်းဝႃႈ မၢၼ်ႈၼႆႉၵေႃႈ ၶိုၼ်းၸႂ်ႉလွၵ်းၽႅၼ်ၵၢၼ်ဢၼ်ၼၼ်ႉ မိူင်းတႆးၼႆႉ ပေႃးတေတိုၵ်းၶဝ်ၵူႈၸုမ်းၸုမ်းၼႆႉ ဢမ်ႇပေႉၶဝ်လႆႈၼႃႇ။ မိူၼ်ၸိူင်ႉၼင်ႇ မိူင်းလႃးၼႆႉ ပၢင်သၢင်းၼႆႉ ဝၢၼ်ႈႁႆးၼႆႉ လွႆတႆးလႅင်းၼႆႉ ၼမ်ႉသၼ်ႇၼႆႉ လဝ်ႉၵၢႆႇၼႆႉ ၵမ်းၼႆႉ မၼ်းတေမီးထႅင်ႈ လႃးႁူႇၼႆႉ ပႃႇဢူဝ်းၼႆႉ ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းတႆးၼႆႉ ပေႃးတၼ်းၽုင်မူတ်း ၽုင်ပူၵ်ႇ မၼ်းၼမ်ယဝ်ႉၼႃႇၶႃႈၼေႃႈ။ ၸုမ်းပျီႇတူႉၸိတ်ႉၼႆႉ ၶႂ်ႈဝႃႈ မီးၵူႈၸႄႈဝဵင်း။ ပေႃးၸုမ်းလႂ်ႁဵတ်းလီတေႃႇသိုၵ်းမၢၼ်ႈ သိုၵ်းမၢၼ်ႈၵေႃႈ ပၼ်သဵၼ်ႈတၢင်းၵၢၼ်ၵႃႉၶၢႆ ၵေႃႈဢမ်ႇၸႂ်ႈၵႃႉၶၢႆသင်တီႈလႂ်ၵေႃႈ ၶိုၼ်းၵႃႉယႃႈ ၶၢႆၽိၼ်ႇ ၶၢႆမႆႉ ၶၢႆတွၵ်ႇ ၶၢႆဢၼ်ၶူဝ်းဢွၵ်ႇၼိူဝ်လိၼ်တႂ်ႈလိၼ်ၼႂ်းၼမ်ႉ မိူင်းၽႂ်မိူင်းမၼ်းသေ လႆႈထၢင်ႇႁၢင်ႈၵႂႃႇ ပေႃးတေႃႇတွၼ်ႈၼိုင်ႈ။ ယွၼ်ႉၼၼ် ၸင်ႇဝႃႈ သိုၵ်းမၢၼ်ႈၼႆႉ ၸင်ႇလႆႈဢုပ်ႉပိူင်ႇမိူင်းတႆးၵႂႃႇလႆႈငၢႆႈငၢႆႈၶႃႈၼေႃႈ။ မိူဝ်ႈလဵဝ်ၼႆႉ ပေႃးဝႃႈမၢၼ်ႈၼႆႉ မၼ်းၵေႃႈဢုပ်ႇမိူင်းလႃး ဢုပ်ႇပၢင်သၢင်းဢဝ်ၼႆ ပေႃးဢုပ်ႇလႆႈသွင်ၸုမ်းၼႆၵေႃႈ ပွင်ႇဝႃႈ ဢမ်ႇမီးၸုမ်းလႂ် တီႈတေလႆႈဢၢၼ်းၼႃႇယဝ်ႉ။ ၵေႃႈၼႆ ၵူဝ်းၵၢင်ႉ ၶိုၼ်းမီးႁႅင်းၶိုၼ်ႈမႃး မၢၼ်ႈၵေႃႈ ဢုပ်ႇၵူဝ်းၵၢင်ႉ မႅင်ႇၵၼ် မႅင်ႇသုၼ်ႇၵၼ် ၵူဝ်းၵၢင်ႉဢဝ်ၵႂႃႇၵႃႈၼႆႉလႄႈ မၢၼ်ႈဢဝ်ၵႂႃႇၵႃႈၼႆႉလႄႈ တူၵ်းလူင်းၵၼ်ၼႆ ဢၼ်ၼၼ်ႉၵေႃႈ လႆႈၵွၼ်ႇ လႆႈၵႂႃႇ။ ၵေႃႈၼႆ ၶိုၼ်းမႃး မၢင်တၢင်းထီႇၼႆႉ ထီႇၼႆႉၵေႃႈ တိုၵ်းတေႃႇတေႃႇတၢၼ်ႇတၢၼ်ႇၼႆ ၵမ်းလိုၼ်းမႃးၵေႃႈ မႅင်ႇၵၼ်ၵႂႃႇ တင်းထီႇၼႆႉလႄႈ တင်းမၢၼ်ႈၼႃႇ။ ၸင်ႇဝႃႈ မၢၼ်ႈၼႆႉ ၸႅၵ်ႇထႅၵ်ႇၽႄ ထီႇၼႆႉ ဢဝ်ၵႂႃႇၵႃႈၼႆႉ ၵူဝ်းၵၢင်ႉဢဝ်ၵႂႃႇၵႃႈၼႆႉ ဝႃႉဢဝ်ၵႂႃႇၵႃႈၼႆႉ မိူင်းလႃးဢဝ်ၵႂႃႇၵႃႈၼႆႉ ၵႃႈၼႆႉ ဝၢၼ်ႈႁႆးၵေႃႈ ဢဝ်ၵႂႃႇၵႃႈၼႆႉၼႃႇ။ ၵေႃႈ ဝၢၼ်ႈႁႆးလႄႈ တင်း RCSS တႄႉ မၢၼ်ႈတေဢမ်ႇၸႅၵ်ႇပၼ်ၼႃႈတီႈ ႁႂ်ႈပေႃးမီးလွင်ႈၸႅင်ႈလႅင်းတႄႉတႄႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၵေးသီး ပဵၼ်ငဝ်ႈငုၼ်းၶွင် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းဝၢၼ်ႈႁႆး ၼႆသေတႃႉၵေႃႈ ဢမ်ႇဢုပ်ႉပိူင်ႇလႆႈတဵမ်ထူၼ်ႈၼေႃႈ။ ၼႂ်းဝဵင်းၵူႈတီႈတီႈၼႆႉ တိုၵ်ႉပဵၼ်သိုၵ်းမၢၼ်ႈ ႁူဝ်ဝဵင်းႁၢင်ဝဵင်း တိုၵ်ႉပဵၼ်သိုၵ်းမၢၼ်ႈ။ ၵမ်းၼႆႉ RCSS ၼႂ်းမိူင်းပၼ်ႇ ၼႆသေတႃႉၵေႃႈ ၸႄႈဝဵင်းမိူင်းပၼ်ႇၼႆႉၵေႃႈ တိုၵ်ႉမီးသိုၵ်းမၢၼ်ႈယူႇတင်းၼမ်တင်းလၢႆ။ RCSS ၵေႃႈ လႆႈယူႇၸွမ်းသၢႆၼွၵ်ႈမႃးၼႆႉ ဢၼ်ယႂ်ႇတီႈသုတ်းၵေႃႈ ယူႇတီႈလွႆတႆးလႅင်းၶႃႈၼေႃႈ။ ယွၼ်ႉၼၼ်လႄႈ တွင်းဝႃႈ ၼႂ်းတႆးတႄႉ ဢၼ်ဢုပ်ႉပိူင်ႇလႆႈၼႂ်းဝဵင်းလီလီၼႆႉ ဢမ်ႇမီးသေဝဵင်းၼႃႇ တႆးႁဝ်းၶႃႈၼႆႉၶႃႈၼႃႇ။ ယွၼ်ႉၼၼ် မၢၼ်ႈၼႆႉ ႁဵတ်းလႆႈ မၢၼ်ႈႁဵတ်းၸိူင်ႉၼႆလႃႇၼႆ တႄႉၵႃႈဝႃႈ လႆႈၵႂႃႇလၢႆၸႄႈဝဵင်း မိူင်းလႃးၵေႃႈ လႆႈတီႈၽွင်းငမ်းတူဝ်ၵေႃႈ တဵမ်ထူၼ်ႈ လႆႈသိုၵ်းမၢၼ်ႈယုင်ႈၵဝ်း။ ၵမ်းၼႆႉ မိူၼ်ၸိူင်ႉၼင်ႇ ၵူဝ်းၵၢင်ႉ မိူဝ်ႈလဵဝ်ၼႆႉၵေႃႈ တေလႆႈဝႃႈ လႆႈတဵမ်ထူၼ်ႈယူႇၶႃႈၼေႃႈ။ လၢႆလၢႆၸႄႈဝဵင်းၵေႃႈ မီးသိုၵ်းမၢၼ်ႈၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ UWSA ၶဝ်ၵေႃႈ လၢႆလၢႆၸႄႈဝဵင်းလူၺ်ႈ မီးသိုၵ်းမၢၼ်ႈ ၼႆႁဵတ်းလႄႈ ၼႂ်းတႆးသမ်ႉ သွင်ၸုမ်းသမ်ႉ ၺႃးသင် ၺႃးၶီႈႁၢင်ၵၼ်လႃႇၼႆ ပေႃးမႃးတူၺ်းၸိူင်ႉၼႆ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈသွင်ၵေႃႉၼႆႉ ၶဝ်ၸိုဝ်ႈဝႃႈ တပ်ႉသိုၵ်းၸိုင်ႈတႆးၼေႃႈ တပ်ႉသိုၵ်းမိူင်းတႆး ပေႃးပၼ်ႁႂ်ႈၶဝ်လႆႈတီႈၽွင်းငမ်းလီလီၼႆ ၶႃတေၸုၺ်ႈႁႅင်းလႆႈ ၵူၼ်းမိူင်းတေႁူႉၵၢၼ်မိူင်းၼမ် ၵူၼ်းမိူင်းတေမီးလွင်ႈထၢင်ႇႁၢင်ႈၼမ် ၵူၼ်းမိူင်းတေၵႃႉၶၢႆလႆႈၼမ် ယွၼ်ႉပိူဝ်ႈၸိူင်ႉၼၼ် တေႁဵတ်းႁႂ်ႈတပ်ႉသိုၵ်းသွင်ဢၼ်ၼႆႉ ၵႅၼ်ႇၶႅင်။ ယွၼ်ႉၼၼ်လႄႈ သိုၵ်းမၢၼ်ႈၼႆႉ ဢမ်ႇပၼ်သွင်ၵေႃႉၼႆႉၼႃႇ တီႈၽွင်းငမ်းတူဝ်ၵဝ်ႇၼႆႉ မိူဝ်ႈၵူႈပွၵ်ႈၼႆႉ ပႃႇတီႇမႂ်ႇသုင်ၸိုင်ႈတႆးၼႆႉ တီႈၽွင်းငမ်းတူဝ်ၵဝ်ႇၼႆႉ မၼ်းၵေႃႈယၢမ်ႈလႆႈဝႆႉယူႇၶႃႈၼေႃႈ။ လႆႈဝႆႉတီႈလႂ်လႃႇၼႆ လႆႈဝႆႉဝၢၼ်ႈႁႆး တီႈလဵဝ်ၵူၺ်းၶႃႈ။ တီႈလဵဝ်ၼၼ်ႉ မၢၼ်ႈဢမ်ႇပၼ်သေတီႈၼေႃႈ။ ဝဵင်းၵေးသီးၵေႃႈ မၢၼ်ႈဢမ်ႇပၼ်လႆႈဝၢၼ်ႈႁႆးၵူၺ်း။ ၵူၺ်းၵႃႈ RCSS ၼႆႉ မၢၼ်ႈယၢမ်ႈထၢမ်ပၼ် မိူင်းပၼ်ႇ မိူင်းတေႃႉ မိူင်းထႃး ႁူဝ်မိူင်း ယၢမ်ႈပၼ်ဢၼ်ၼႆႉၼႃႇ မၢၼ်ႈပၼ်လႆႈသူပ်းလႆႈၵႂၢမ်းၵူၺ်း။ ၵူၺ်းၵႃႈ မိူဝ်ႈၼၼ်ႉၼႆႉ RCSS ၵေႃႈဢမ်ႇလႆႈဢဝ် RCSS ဢမ်ႇဢဝ် ဢၼ်ၵႃႈၼႆႉ ထူဝ်းယၢင်းသိုၵ်းမိူဝ်းတၢင်းႁွင်ႇ။ ယွၼ်ႉၼၼ်လႄႈ တႄႉဝႃႈ RCSS ၼၼ်ႉ ပေႃးဢဝ်မိူင်းပၼ်ႇ ပေႃးဢဝ်မိူင်းပၼ်ႇ ၵေႃႈတေလႆႈမီးပၼ်ႁႃတေႃႇထႅင်ႈလၢႆၸုမ်း။ ပေႃးဢဝ်မိူင်းတေႃႉမိူင်းထႃး လႆႈမီးပၼ်ႁႃတင်းဝႃႉ ၵေႃႈလႆႈ ပေႃးဢဝ်ႁူဝ်မိူင်း လႆႈမီးပၼ်ႁႃတင်းပျီႇတူႉၸိတ်ႉၼႃႇ။ ယွၼ်ႉၼၼ်လႄႈ တႄႉဝႃႈ RCSS ၵေႃႈ တေၵႂႃႇဢဝ်ၵေႃႈဢမ်ႇလီ ဢမ်ႇဢဝ် ယူႇၵႂႃႇႁႂ်ႈၼႆ ၼႂ်းၶေႃႈတူၵ်းလူင်းၼႃႇၶႃႈ မီးဝႆႉဝႃႈ ၼႃႈတီႈၵဝ်ၼႃႈတီႈမႂ်းၼႆႉ RCSS ၵေႃႈ လွင်ႈတၢင်းၼႆႉသေလႄႈ ထူဝ်းႁႅင်းသိုၵ်းၶိုၼ်ႈမိူဝ်းပွတ်းႁွင်ႇ မိူဝ်ႈယၢမ်းၼၼ်ႉၶႃႈၼေႃႈ။ မိူဝ်ႈတႄႉတႄႉၼႆႉ ထူဝ်းမိူဝ်းတၢင်းၼၼ်ႉၵေႃႈ ၵူၺ်းၵႃႈဝႃႈ ဢၼ်ပျႃးတူဝ်တႄႉတႄႉဝႃႈသေလႄႈ မိူဝ်းပဵၼ်တၢင်းၵၢၼ်တႄႉတႄႉၵေႃႈ မိူဝ်ႈပီ 2011 ၼၼ်ႉၶႃႈၼေႃႈ။ ၵေႃႈၼႆလႄႈ ႁဝ်းၶႃႈမႃးတူၺ်းၼႆႉ တႄႉဝႃႈ ၼႂ်းတႆးၼႆႉ မၢၼ်ႈယွမ်းပၼ်တီႈၽွင်းငမ်းႁင်းၵူၺ်းၼႆႉ ယွၼ်ႉဝႃႈသင်ၼႆ ပေႃးဝႃႈပၼ်လီလီ မိူၼ်ၸိူင်ႉဝႃႈ သေဝဵင်းလႂ်ဝဵင်းၼိုင်ႈ ႁဝ်းဝႃႈၼႆၼေႃႈ ပေႃးဝႃႈတႆးႁဝ်းၵုမ်းၵမ်လႆႈလီလီၼႆ တႆးႁဝ်းမၼ်းတေၵႅၼ်ႇၶႅင်ၶိုၼ်ႈ တၢင်းၵၢၼ်သိုၵ်းၵၢၼ်မိူင်း ယွၼ်ႉပိူဝ်ႈၸိူင်ႉၼၼ်လႄႈ ဢမ်ႇပၼ်။ ပေႃးဢမ်ႇပၼ်ၵေႃႈ ၵမ်းၼႆႉ တၢင်ႇၽၢႆႇၵေႃႈ တၢင်ႇႁဵတ်းဢဝ်ႁင်းၵူၺ်းၽၢႆႇၵူၺ်းမၼ်း။ မိူၼ်ၸိူင်ႉၼႆ SSPP ၵေႃႈ ၶႂၵ်ႉလႆႈ တၢၼ်ႇႁိုဝ်ၵေႃႈ ၶႂၵ်ႉဢဝ်လႆႈ RCSS ၵေႃႈ ၶႂၵ်ႉဢဝ် တၢၼ်ႇႁိုဝ်ၵေႃႈ ၶႂၵ်ႉဢဝ်လႆႈ။ ၵမ်းၼႆႉ ပေႃးၶႂၵ်ႉဢမ်ႇလႆႈၵေႃႈ ယူႇတီႈၵဝ်ႇၼႃႇ။ ၵမ်းၼႆႉ လႆႈၶႂၵ်ႉယူႇ သိုၵ်း RCSS ၵေႃႈ ၶႂၵ်ႉတိူဝ်းလႆႈၼမ်ယူႇၶႃႈၼေႃႈ။ မိူၼ်ၸိူင်ႉၼႆ SSPP ၵေႃႈ တူဝ်းၼႃႈတီႈလႆႈၼမ်ယူႇ။ ၵူၺ်းၵႃႈဝႃႈ ဢမ်ႇလႆႈဢၼ်ပဵၼ်ၼႂ်းဝဵင်းမၼ်းၼေႃႈ။ ၵူၼ်းသုၼ်ႇယႂ်ႇၼႆႉ ၵူၼ်းမီးပိင်ႇၺႃႇ ၵူၼ်းမီးငိုၼ်း ၵူၼ်းလႅတ်းသႅဝ်း ၵူၼ်းလၵ်းလႅမ် သုၼ်ႇယႂ်ႇယူႇၼႂ်းဝဵင်းၶႃႈ။ ၵမ်းၼႆႉ ပေႃးပၼ်ဝၢၼ်ႈၼွၵ်ႈ ၵေႃႈဢမ်ႇၸႂ်ႈဝႃႈ ႁဝ်းထၢင်ႇလဵၵ်ႉၵူၼ်းဝၢၼ်ႈၼွၵ်ႈ ႁဝ်းၶႃႈၵေႃႈ ပဵၼ်ၵူၼ်းဝၢၼ်ႈၼွၵ်ႈၵေႃႉၶႃႈၼေႃႈ။ ဝၢၼ်ႈၼွၵ်ႈၼႆႉ ဢမ်ႇပေႃးမီးၶၢဝ်းယၢမ်းလႆႈႁဵၼ်း မီးၶၢဝ်းယၢမ်း ပေႃးမီးၶၢဝ်းယၢမ်းႁႃငိုၼ်း ပေႃးမီးၶၢဝ်းယၢမ်းႁႃပိင်ႇၺႃႇ ၵူၺ်းၵႃႈ ၵမ်းဝႃႈလူဝ်ႇႁဵတ်းသိုၵ်း ၵမ်းဝႃႈလူဝ်ႇပႂ်ႉဝၼ်း ၵမ်းဝႃႈလူဝ်ႇႁဵတ်းၵၢၼ်ဝၢၼ်ႈပိူၼ်ႈ ၵမ်းဝႃႈလူဝ်ႇႁဵတ်းၵၢၼ်တူဝ်ၵဝ်ႇ ဢမ်ႇတၼ်းသူၼ်ၸႂ်သင် ၵၢၼ်ဝၢၼ်ႈၵၢၼ်မိူင်းၶႃႈ။ ဢၼ်ပၼ်ဢုပ်ႉပိူင်ႇသုၼ်ႇယႂ်ႇၼႆႉ တေပဵၼ်ၶူဝ်းၶဵဝ်ၶူဝ်းလၢႆးၼႆႉ လႆႈဢုပ်ႉပိူင်ႇဝၢၼ်ႈၼွၵ်ႈၼေႃႈ။ ၼႂ်းဝဵင်းၼႆႉ မၢၼ်ႈၵေႃႈဢဝ်ၼေႃႈ။ ၵူၼ်းလႅတ်းၵူၼ်းသႅဝ်း ၵူၼ်းမီးငိုၼ်း ၵူၼ်းမီးၺၢၼ်ႇၼႆႉ မၢၼ်ႈဢဝ်ၵႂႃႇၸႂ်ႉမူတ်းယဝ်ႉ။ ၵမ်းၼႆႉ ၵူၼ်းဢၼ်ယူႇဝၢၼ်ႈၼွၵ်ႈၼႃးပၢင်ႇႁဝ်းၶႃႈၼႆႉ ၶူဝ်းၶဵဝ်ၶူဝ်းလၢႆး ၵမ်းဝႃႈၵေႃႈ လူဝ်ႇႁဵတ်းသိုၵ်း ၵမ်းဝႃႈလူဝ်ႇပႂ်ႉယၢမ်း ၵမ်းဝႃႈလူဝ်ႇႁဵတ်းမူႇထၢမ်း ၵမ်းဝႃႈလူဝ်ႇၵႂႃႇတဵင်ၽၢႆ ၵမ်းဝႃႈလူဝ်ႇၵႂႃႇလွမ်ႉႁူဝ်တပ်ႉ ၺႃးဝၢၼ်ႈၼွၵ်ႈလၢႆလၢႆၶႃႈၼေႃႈ။ မၢၼ်ႈမႃးၵေႃႈႁဵတ်းၼၼ် ၸုမ်းလႂ်မႃးၵေႃႈႁဵတ်းၼၼ် ၶိူဝ်းလႂ်မႃးၵေႃႈႁဵတ်းၼၼ်။ ဢၼ်ၼၼ်ႉတႄႉ ဝၢၼ်ႈၼွၵ်ႈႁဝ်းၶႃႈတႄႉၵေႃႈ ၶၢမ်ႇတၢမ်ႇမၼ်းမႃးတေႃႇထိုင်မိူဝ်ႈၼႆႉၵေႃႈ ပႆႇလႆႈသင်သေမဵဝ်းၶႃႈၼေႃႈ။ ဢၼ်တပ်ႉသိုၵ်းႁဝ်းမီးမႃး 60 ပီပၢႆၼႆႉ ပီႈၼွင်ႉဝၢၼ်ႈၼွၵ်ႈႁဝ်းၶႃႈ ပႆႇၺႃးသင်သေမဵဝ်း။ သႂ်ႇသႂ်ႇမႃးၼႆႉ ၸုမ်းယိပ်းၵွင်ႈၵၢင်ႇတႆးႁဝ်းၼႆႉ ပၢႆမိူဝ်းၶီႇမေႃတီႈယူႇၵူၼ်းဝၢၼ်ႈၼွၵ်ႈထႅင်ႈၼေႃႈ။ ဢၼ်ၼႆႉပဵၼ်ႁႆႈၵဝ်ၼႆ ဢၼ်ၼႆႉပဵၼ်တီႈလိၼ်ၵဝ်ၼႆ ဢၼ်ၼႆႉပဵၼ်တီႈၼႃးၵဝ်ၼႆၼႆႉ ၸုမ်းယိပ်းၵွင်ႈၵၢင်ႇမၢင်ၸုမ်းလၢႆၸုမ်း မိူဝ်းၶီႇမေႃတီႈယူႇၵူၼ်းဝၢၼ်ႈၵူၼ်းမိူင်းထႅင်ႈၼႆၼႆႉ မိူဝ်းၽိုတ်ႉယူႇတီႈၵူၼ်းမိူင်းၼေႃႈ ဢမ်ႇၸၢင်ႈႁူမ်ႇလူမ်ႈပၼ်ၵူၼ်းမိူင်းၼႆႉ ဢၼ်ၼႆႉပဵၼ်တၢင်းယုပ်ႈယွမ်းလူင်တပ်ႉသိုၵ်းတႆးႁဝ်းၶႃႈ မီးမႃး 60 ပီပၢႆၶႃႈၼေႃႈ။ တႆးႁဝ်းၶႃႈ တေႃႇၵေႃႇတင်ႈတပ်ႉသိုၵ်းမႃး 60 ပီပၢႆၼႆႉ ဢမ်ႇၶိုတ်းလႆႈပဢူဝ်း PNO ဢမ်ႇၶိုတ်းလႆႈဝႃႉ UWSA ဢမ်ႇၶိုတ်းလႆႈမိူင်းလႃး MNDAA ဢမ်ႇၶိုတ်းလႆႈၵူဝ်းၵၢင်ႉၼေႃႈ။ သႂ်ႇသႂ်ႇမႃးၼႆႉ တူၵ်းလိုၼ်းပလွင်ထႅင်ႈၼေႃႈ ဝႃႈတပ်ႉသိုၵ်းတႆးလၢၵ်ႈလၢင်ႉဝႆႉယူႇၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉၵေႃႈ လီႁူႉတူဝ်ယဝ်ႉၼၼ်ႉၶႃႈၼေႃႈ။ မၢၼ်ႈၼႆႉ ၸိုဝ်ႈလႄႈ မၼ်းႁဵတ်းတဵၵ်းတႆးၵူၺ်းလႃႇၼႆႉ မိူင်းၵူႈမိူင်းမိူင်းၼႆႉ တႃႇလႆႈဢုပ်ႉပိူင်ႇလႆႈၼႆႉ တေလႆႈဢဝ်ဢႃႇၼႃႇၼႆႉ ၸႅၵ်ႇပၼ်ၸုမ်းဢဵၼ်ႁႅင်းဢွၼ်ႇ ႁႂ်ႈမၼ်းမီးဢဵၼ်ႁႅင်းယႂ်ႇ မႃးၶဵင်ႇတႃႉၸုမ်းဢဵၼ်ႁႅင်းယႂ်ႇ။ ဢၼ်ၼႆႉ ၵူႈမိူင်းမိူင်းၶဝ်တေႁဵတ်းၸိူင်ႉၼႆၶႃႈ။ ယွၼ်ႉၼၼ်လႄႈ တွင်းဝႃႈ ၵမ်းၼႆႉ ပေႃးတေပၼ်ၸုမ်းဢဵၼ်ႁႅင်းယႂ်ႇ မီးႁႅင်းဝႆႉတိၵ်းတိၵ်း မီးလွင်ႈၽွမ်ႉႁူမ်ႈၵၼ်ဝႃႈၼႆၸိုင် ၸုမ်းလဵၵ်ႉၸိူဝ်းၼၼ်ႉ တေဢမ်ႇၵႂႃႇပဵၼ်ၶိူင်ႈမိုဝ်းပိူၼ်ႈ တေၸၢင်ႈဝႃႈပဵၼ်ဢဵၼ်ႁႅင်းႁဝ်း။ ယွၼ်ႉၼၼ်လႄႈ ၸင်ႇဝႃႈ သိုၵ်းမၢၼ်ႈၼႆႉ ၸႅၵ်ႇၵူႈမူႇၵူႈၸုမ်း ၵူႈၸိူဝ်ႉၵူႈၶိူဝ်းသေလႄႈ ယဝ်ႉၶိုၼ်းမႃးထႅၵ်ႇပၼ်တႆးႁဝ်းၶႃႈ ႁႂ်ႈႁၢင်ႇၵၼ်ၼႆ။ ဢၼ်ၼၼ်ႉတႄႉ ႁဝ်းႁၼ်ၸႅင်ႈလႅင်းယဝ်ႉဝႃႈ မၢၼ်ႈၼႆႉ ၸႂ်ၵူတ်ႉတေႃႇတႆးလိူဝ်ပိူၼ်ႈ။ ၵူၺ်းၵႃႈ တႆးႁဝ်းၵေႃႈ ဢမ်ႇမီးတၢင်းလိူၵ်ႈၶႃႈၼႃႇ။ ပေႃးဢမ်ႇမီးသိုၵ်းမၢၼ်ႈ ဝၼ်းမိူဝ်ႈၼႆႉ သိုၵ်းတႆးၵေႃႈ ယူႇဢမ်ႇလႆႈဢႃႈ။ ပေႃးဢမ်ႇမီးသိုၵ်းမၢၼ်ႈၵေႃႈ ပိူၼ်ႈတေဢွၼ်ၵၼ်ႁႂ်ႈႁူႇပႅတ်ႈတႆးဢႃႈၼႃႇ။ တႄႇဝႃႈ တႆးၵေႃႈ ဢမ်ႇမီးတၢင်းလိူၵ်ႈ။ တၢင်းၼိုင်ႈ ယိပ်းမိုဝ်းဝႆႉတၢင်ႇၸၢဝ်းၶိူဝ်း ၶျေႃးၵၼ်ၼႃႇ ဢုပ်ႇဢူဝ်းၵၼ်ဝႆႉၵွၼ်ႇ။ ထႅင်ႈတၢင်းၼိုင်ႈ ဢုပ်ႇသိုၵ်းမၢၼ်ႈဝႆႉၵွၼ်ႇ။ ပေႃးတၢင်ႇမူႇတၢင်ႇၸုမ်း တေမႃးႁူမ်ႈမၼ်းၼႆ မၢင်ႁဝ်း ႁဝ်းမီးသိုၵ်းမၢၼ်ႈၼႃႇ။ ပေႃးသိုၵ်းမၢၼ်ႈတေမၢင်ႁဝ်း ႁဝ်းမီးၸၢဝ်းၶိူဝ်း ယွၼ်ႉပိူဝ်ႈႁဝ်းႁႃးတႆးၼင်ႇၵၼ် ဢမ်ႇၸၢင်ႈပိုင်ႈဢိင်ၵၼ်။ ဢၼ်ၼႆႉပဵၼ်ဢၼ်လွင်ႈလူႉယႂ်ႇသုမ်းလူင်လူင် တွၼ်ႈတႃႇၸိူဝ်ႉၶိူဝ်းတႆးႁဝ်းၶႃႈတႄႉတႄႉၶႃႈၼေႃႈ။ တႄႇဝႃႈ ငဝ်းလၢႆးၵၢၼ်မိူင်းၵၢၼ်သိုၵ်း ဢၼ်ပဵၼ်ယူႇၼႆႉၼႆႉ တင်ႈတႄႇပၢင်တိုၵ်းသိမ်းမိူင်းမႃးၼေႃႈ တင်ႈတႄႇသိုၵ်းမၢၼ်ႈယိုတ်းဝၢၼ်ႈယိုတ်းမိူင်းမႃးၼႆႉ တႆးဢၼ်ပဵၼ် ဢၼ်ၶဝ်ၸိုဝ်ႈဝႃႈမီးမိူင်းယူႇႁင်းၵူၺ်းၼႆႉၶႃႈၼေႃႈ ဢၼ်တႆးၼႆႉသုမ်းၼမ်လိူဝ်ပိူၼ်ႈမူတ်းၶႃႈၼေႃႈ။ ၵူၼ်းဢၼ်ပၢႆႈၼမ်ၼႃႇလိူဝ်သေပိူၼ်ႈၵေႃႈ ပဵၼ်ၶိူဝ်းတႆး၊ ၵူၼ်းဢၼ်ပိူၼ်ႈၶီႇၼဵတ်ႈတဵၵ်းတဵင်ၼမ်ၼႃႇလိူဝ်သေပိူၼ်ႈၵေႃႈ ပဵၼ်ၶိူဝ်းတႆးၼႃႇ၊ ၵူၼ်းဢၼ်လႆႈၵႂႃႇႁဵတ်းသိုၵ်းၼမ်လိူဝ်သေပိူၼ်ႈၵေႃႈ ပဵၼ်ၶိူဝ်းတႆး။ ၸင်ႇဝႃႈ ၶိူဝ်းတႆးၼႆႉ တင်ႈတႄႇသိုၵ်းမၢၼ်ႈယိုတ်းမိူင်းမႃးလႄႈ ၸဵမ်မိူဝ်ႈပၢၼ်ၼေႇဝိၼ်းယိုတ်းဢႃႇၼႃႇၼၼ်ႉၵေႃႈ ၶိူဝ်းတႆးတုၵ်ႉၶၼမ်လိူဝ်ပိူၼ်ႈၶႃႈ။ ယွၼ်ႉၼၼ်လႄႈ ၸင်ႇဝႃႈ ဝၼ်းမိူဝ်ႈၼႆႉၵေႃႈ တႆးႁဝ်းၵေႃႈ ၶိုၼ်းၸူႉဢဵၼ်ၸူႉႁႅင်းၵၼ်လႆႈၶိုၼ်ႈမႃးၶိုၼ်းယူႇၼေႃႈ၊ တေၶႅၼ်းၸႂ်ၶိုၼ်းယူႇ။ ၵူၺ်းၵႃႈ ယူႇတီႈဝႃႈ တႆးႁဝ်း ၸွင်ႇတေၵႂႃႇလူမ်ႇၵဵမ်းပိူၼ်ႈထႅင်ႈၼေႃႈ၊ မိူၼ်တၢင်းၼႆႉၵေႃႈ တူၵ်းလွၵ်းၵဵမ်းပိူၼ်ႈၼႃႇၶႃႈၼေႃႈ။ မၢၼ်ႈၵေႃႈလဵၼ်ႈတၢင်းၼိုင်ႈ ၸၢဝ်းၶိူဝ်းၵေႃႈလဵၼ်ႈတၢင်းၼိုင်ႈၼႆႉ ၵၢၼ်မိူင်းၼႆႉ မၼ်းမီးၵူၼ်းလီၵူၼ်းႁၢႆႉၶႃႈၼေႃႈ။ ၽႂ်လၵ်းလႅမ် ၽႂ်မီးၺၢၼ်ႇ ၽႂ်မီးပိင်ႇၺႃႇ ၽႂ်မီးတၢင်းဝူၼ်ႉ ၽႂ်မီးတၢင်းႁူႉ ၽႂ်ႁတ်းႁၢၼ် ၽႂ်ႁၵ်ႉၵၼ် ၵူၼ်းၶိူဝ်းၼၼ်ႉၵေႃႈ တေပဵၼ်ၽၢႆႇဢွင်ႇပေႉ။ မၼ်းမီးဝႃႈ ဢၼ်ၼႆႉမၼ်းႁၢႆႉၼႃႇ မၼ်းတေသုမ်းဢႃႈ၊ ဢၼ်ၼႆႉမၼ်းမိူၵ်ႈၼႃႇ မၼ်းတေသုမ်းဢႃႈ။ ၼႂ်းၵၢၼ်မိူင်းၼႆႉ မီးၵူၼ်းႁၢႆႉလႄႈၵူၼ်းမိူၵ်ႈ ဢမ်ႇမီးၵူၼ်းလီလႄႈၵူၼ်းမိူၵ်ႈ။ တေႃႇႁႂ်ႈမၼ်းႁဵတ်းလီတၢၼ်ႇႁိုဝ်ၵေႃႈယဝ်ႉ ပေႃးမၼ်းမေႃၽွမ်ႉၵၼ် ပေႃးမၼ်းမေႃၸွႆႈၵၼ် ပေႃးမၼ်းၺၢၼ်ႇမၼ်းတၼ်းပိူၼ်ႈ ဢွၵ်းဢေႃမၼ်းၶိုတ်းပိူၼ်ႈၼႆ မၼ်းတိုၼ်းပဵၼ်ၽၢတ်ႇ မၼ်းတိုၼ်းပဵၼ်ၵူၼ်းႁၢႆႉၵူၺ်း။ မၼ်းႁဵတ်းလီတၢၼ်ႇႁိုဝ်ၵေႃႈယဝ်ႉ ပိူၼ်ႈတိုၼ်းၼႄဝႃႈ မၼ်းပဵၼ်ၵူၼ်းမိူၵ်ႈၵူၺ်း။ ယွၼ်ႉဝႃႈ မိူၼ်ၸိူင်ႉၼင်ႇ မၢၼ်ႈၼႆႉ မႃးပႄႉၵိၼ်ႁဝ်းၶႃႈၼႆႉ 70 80 ပီယဝ်ႉၼေႃႈ၊ 70 ပီပၢႆ ၸမ် 80 ယဝ်ႉ။ မၢၼ်ႈၼႆႉ ၼႄႁဝ်း ၼႄတႆးႁဝ်း ပဵၼ်ၵူၼ်းထိူၼ်ႇၵူၼ်းပႃႇမႃး ပၢၼ်သိုပ်ႇပၢၼ်ၶႃႈၼႃႇ။ ၵမ်းၼႆႉ ပေႃးဝႃႈ မၢၼ်ႈလူဝ်ႇတိုၵ်းႁဝ်းၼႆ ၼႄဝႃႈ ၶဝ်ပဵၼ်ၵူၼ်းၵႃႉယႃႈ ၼႄဝႃႈ ၶဝ်ပဵၼ်ၵူၼ်းႁူမ်ႇလူမ်ႈမၼ်း ၵႅင်ႉၶေႃးသဵၼ်ႇတိူဝ်ႇ ၼႄဝႃႈ ၶဝ်ပဵၼ်ၸုမ်းၵေႃႇၵၢၼ်ႁၢႆႉ ဢဝ်တၢင်းၽိတ်းၸိူဝ်းၼႆႉ ပေႃႉသႂ်ႇၶႃႈ။ ယွၼ်ႉၼၼ်လႄႈ ၸင်ႇဝႃႈ ၵူၼ်းဢၼ်သုမ်းၼၼ်ႉ ဢၼ်ပဵၼ်ၽၢႆႇသုမ်းၼၼ်ႉ မၼ်းတိုၼ်းပဵၼ်ၵူၼ်းႁၢႆႉၵူၺ်း ၼႂ်းသၢႆတႃပိူၼ်ႈ။ ပေႃးတေႃႇႁႂ်ႈမၼ်းမိူၵ်ႈလၢႆႁိုဝ်ၵေႃႈယဝ်ႉ ပေႃးမၼ်းပေႉလႆႈ ဢုပ်ႉပိူင်ႇလႆႈ မၼ်းၵေႃႈပဵၼ်ၵူၼ်းလီၵႂႃႇၼႃႇ။ မိူၼ်ၸိူင်ႉၼင်ႇ ယူႇတီႈၶဝ်ၼႆႉ မိူဝ်ႈတၢင်းၼႆႉ ၸိုဝ်ႈသဵင်ၶဝ်ၼႆႉ ဢမ်ႇလီသေၶႃႈ။ ဝၢႆးလင်မႃးၼႆႉ ၸိုဝ်ႈသဵင်ၶဝ်လီၶိုၼ်ႈမႃးၼမ်ဝႆႉ။ ယွၼ်ႉပိူဝ်ႈသင်ၶႃႈ၊ ယွၼ်ႉပိူဝ်ႈၶဝ်ဢုပ်ႉပိူင်ႇၼႃႈလိၼ်လႆႈၶႃႈ။ ၼႂ်းမိူင်းတႆးႁဝ်းၶႃႈ 55 ၸႄႈဝဵင်း ပိုၼ်ႉတီႈၶိုၼ်ႈယႂ်ႇလိူဝ်ပိူၼ်ႈၼႆႉ ပဵၼ်ပိုၼ်ႉတီႈဝႃႉၵုမ်းၵမ်ၶႃႈ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႉၶဝ်ၼႆႉ ပေႃးပေႃးသုတ်းသုတ်းၵေႃႈ ၸွမ်းငဝ်းလၢႆးမၼ်း ပေႃးလၢႆးမၼ်းၸပ်းၵေႃႈ ၸႂ်ႉႁႅင်းသိုၵ်းတိုၵ်း ပေႃးလၢႆးမၼ်းၸပ်းၵေႃႈ ဢဝ်ပိင်ႇၺႃႇသေတိုၵ်းတေႃႇသူႈ ဝႃႉၶဝ်ၼႆႉ ယိပ်းမိုဝ်းဝႆႉၶႄႇ ယိပ်းမိုဝ်းဝႆႉမၢၼ်ႈ ယိပ်းမိုဝ်းဝႆႉၸၢဝ်းၶိူဝ်းၼႆႉ ဝႃႉၶဝ်လဵၼ်ႈၵဵမ်းၵၢၼ်မိူင်းၵၢၼ်သိုၵ်းဝႆႉသၢမ်ၽၢႆႇ။ ဢၼ်ၼႆႉ တႆးႁဝ်းလူး တႆးႁဝ်းသမ်ႉ ပေႃးႁဝ်းၼင်ႇၵၼ် မၢင်ၵၼ် ပေႃးပဵၼ်ပိူၼ်ႈထွႆပၼ် ဢၼ်ၼႆႉ ႁဝ်းၶႃႈသုမ်းမႃးၶႃႈၼေႃႈ။ ပၢၼ်သိုပ်ႇပၢၼ် တႆးႁဝ်းၶႃႈသုမ်းမႃး။ တႄႇဝႃႈ ႁဝ်းၶႃႈမႃးတူၺ်းၼႆႉ ငဝ်းလၢႆးၵၢၼ်တေႃႇသူႈ ဢၼ်တႆးႁဝ်းၶႃႈပဵၼ်မႃး 60 ပီပၢႆၼႆႉတႄႉၵေႃႈ သုမ်းၶၢဝ်းယၢမ်းလၢႆၼမ်တႄႉတႄႉ။ ၵမ်းၼႆႉ သိုပ်ႇၵႂႃႇတၢင်းၼႃႈၼႆႉ တႃႇၶိူဝ်းတႆးတေႁၼ်တီႈလႅင်းဝႃႈၼၼ်ၵေႃႈ တိုၵ်ႉၵိုတ်းၵႆတႄႉတႄႉ။ ၵၢၼ်မိူင်းတႆး ၶိုပ်ႈၼႃႈထိုင်တီႈလႂ်ယဝ်ႉလႃႇ၊ ၵၢၼ်သိုၵ်းတႆး ၶိုပ်ႈၼႃႈထိုင်တီႈလႂ်ယဝ်ႉလႃႇၼႆတႄႉၵေႃႈ တိုၵ်ႉၵိုတ်းႁၢင်ႇၵႆတႄႉတႄႉ။ ယွၼ်ႉပိူဝ်ႈသင်လႃႇၼႆ ႁဝ်းပႆႇလႆႈလွင်ႈၽွမ်ႉႁူမ်ႈၼႂ်းတႆးႁဝ်းၶႃႈပႆႇလႆႈ။ မၼ်းတိုၵ်ႉပဵၼ်ၶၵ်ႉတွၼ်ႈၵၢႆႇၶူဝ်ၸူးၵၼ်ၵူၺ်း။ မၼ်းပႆႇ ထိုင်ၸၼ်ႉတီႈယိပ်းမိုဝ်းၵၼ်သေလႄႈ ၽွမ်ႉႁူမ်ႈၵၼ်လႆႈၼေႃႈ။ ဢၼ်ၼၼ်ႉပဵၼ်တိုၵ်ႉပဵၼ်တၢင်းဢူၼ်ႈဢွၼ်ႇလူင်တႆးႁဝ်းၶႃႈတႄႉတႄႉ။ ဢမ်ႇမီးမိူင်းလႂ်ႁဵတ်းမိူၼ်ၸိူင်ႉၼင်ႇတႆးသေလႄႈ လႆႈၵတ်းယဵၼ်မႃးလႆႈ၊ ဢမ်ႇမီးမိူင်းလႂ်ႁဵတ်းမိူၼ်ၸိူင်ႉၼင်ႇတႆးသေလႄႈ ဢွင်ႇပေႉပိူၼ်ႈမႃးလႆႈ။ ဢၼ်ၼႆႉ တႆးႁဝ်းၶႃႈၵေႃႈ လီပွင်ႇၸႂ်ၶႃႈၼေႃႈ။ ပီ 2026 ယဝ်ႉၶႃႈၼေႃႈ ႁဝ်းၶႃႈတူၵ်းလိုၼ်းမႃးၵႆတႄႉတႄႉ။ ၵေႃႈၼႆ မိူၼ်ၸိူင်ႉၼင်ႇ မိူင်းတႆးၼႆႉ ႁဝ်းလႆႈ မိူဝ်ႈလဵဝ်ၼႆႉ ႁဝ်းလႆႈၽွင်းလူင် ႁဝ်းဝႃႈ ၸွမ်ၽွင်းလူင်မိူင်းတႆးၼႆႉၵေႃႈ လႆႈတႆးၶိုၼ်ႈမႃးပဵၼ်ၸွမ်ၽွင်းလူင်ထႅင်ႈၵမ်းၼိုင်ႈၶႃႈၼေႃႈ။ လိူဝ်သေၸဝ်ႈဢွင်ႇမျၢတ်ႈၶဝ်ယဝ်ႉၼႆႉ မိူဝ်ႈၸဝ်ႈဢွင်ႇမျၢတ်ႈလႆႈမႃးပဵၼ်ၸွမ်ၽွင်းလူင်မိူင်းတႆးၼၼ်ႉ ပဵၼ်ပၢၼ်ဢွင်ႇသၢၼ်းသူႉၵျီႇၶႃႈၼေႃႈ။ ပေႃးထိုင်ပၢၼ်မိၼ်းဢွင်ႇလႅင်ႇမႃးသမ်ႉ ဢဝ်ၸေႃႇမိၼ်းထွတ်ႈ ၼၼ်ႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ၶိုၼ်ႈမႃးပဵၼ်ၸွမ်ၽွင်းလူင်မိူင်းတႆးၼၼ်ႉ တေပဵၼ်မၢၼ်ႈ။ ၵမ်းၼႆႉသမ်ႉ မိၼ်းဢွင်ႇလႅင်ႇ ၶိုၼ်ႈမႃးပဵၼ်ပရထႃးၼႃးထိပတီး ၵေႃႈႁဝ်းလႆႈၸွမ်ၽွင်းလူင်မိူင်းတႆး ၵေႃႈပဵၼ်ၵူၼ်းၶိူဝ်းတႆး ၵေႃႈၶိုၼ်ႈမႃးယိပ်း ဢမ်ႇႁူႉဝႃႈ တေပူၵ်းပွင်ၼိူဝ်တႆးလႆႈၵႃႈႁိုဝ်တႄႉၵေႃႈ ဢမ်ႇၸၢင်ႈဝႃႈၶႃႈၼေႃႈ။ မၼ်းလႄႈတႄႉၵေႃႈ ပဵၼ်လူင်ပွင်ၸိုင်ႈမိူင်းတႆးၼၼ်ႉၶႃႈၼေႃႈ၊ ပဵၼ်ၸွမ်ၽွင်းလူင်မိူင်းတႆး။ ၵူၺ်းၵႃႈ ဢႃႇၼႃႇၼႂ်းမိုဝ်းတေမီးၵႃႈႁိုဝ် ဢၼ်ဝႃႈၼၼ်ႉတႄႉ ႁဝ်းတေလႆႈပႂ်ႉတူၺ်းၶႃႈၼေႃႈ ဝႃႈ မိူဝ်ႈလဵဝ်ၼႆႉ ၵူႈၶိူဝ်းၶိူဝ်းၼႆႉ မၼ်းႁဵတ်းတႃႇၶိူဝ်းၶိူဝ်းမႂ်ႇ မၼ်းဢမ်ႇၸႂ်ႈဝႃႈ မီးပဝ်ႉမၢႆတႃႇတေႁူမ်ႈမၼ်းသေလႄႈ ပိၼ်ႇပၢႆႇလႅၵ်ႈလၢႆႈမိူင်းႁူမ်ႈတုမ် ပႆမိူင်းႁူမ်ႈတုမ်တႄႉမႃးၼႆႉ မၼ်းပႆႇမီးၸုမ်းလႂ်။ ၵူႈၸုမ်းၸုမ်းၼႆႉ တိုၵ်ႉဝူၼ်ႉဝႃႈ မိူင်းႁဝ်းၼႆႉ မၼ်းပႆႇသၢင်ႈရတ်ႉသၢင်ႈၸၢတ်ႈ ပႆႇသၢင်ႈၸိူဝ်ႉသၢင်ႈၸၢတ်ႈႁဝ်းလႆႈ။ ၽႂ်မီးႁႅင်းၵေႃႈ မၼ်းၶိုပ်ႈဢဝ်ၼႃႈလီၼႃႈတီႈလႆႈၵူၺ်းၼႆ ၵူႈၸုမ်းၸုမ်းၼႆႉ တိုၵ်ႉဝူၼ်ႉၸိူင်ႉၼၼ်ၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ႁဝ်းတႃႇတေလႆႈလွင်ႈၽွမ်ႉႁူမ်ႈၼႂ်းၸိူဝ်ႉၸၢတ်ႈႁဝ်း တႃႇတေၽွမ်ႉႁူမ်ႈၼႂ်း တႃႇတေလႆႈလွင်ႈၽွမ်ႉႁူမ်ႈၼႂ်းၶိူဝ်းၼိုင်ႈလႄႈၶိူဝ်းၼိုင်ႈၼၼ်ႉၼႆႉ ႁဝ်းတေပႆႇလႆႈ။ မၼ်းဢဝ်တိုဝ်ႉတၢင်းဢဝ်ၶၢဝ်းယၢမ်းသေ ၵူဝ်းၵၢင်ႉ မီးတိုဝ်ႉတၢင်းၶၢဝ်းယၢမ်းလီၼႆ ၶွင်ၼႃႈတီႈ၊ ဝႃႉၵေႃႈ မီးတိုဝ်ႉတၢင်းၶၢဝ်းယၢမ်းလီ ၶွင်ၼႃႈတီႈ။ ၵမ်းၼႆႉ တႆးႁဝ်းၵေႃႈ ၼင်ႇႁိုဝ်တေဢမ်ႇသုမ်းၼႃႈတီႈ မီးတိုဝ်ႉတၢင်းဢဝ်ၶၢဝ်းယၢမ်းဝႆႉလႄႈ ၵႅတ်ႇဝႆႉၼႃႈတီႈ မၼ်းတိုၵ်ႉမွၵ်ႈၵႃႈၼၼ်ႉၵူၺ်း ပႆႇမီးသဵၼ်ႈတၢင်းတႃႇတေမႃးႁူမ်ႈႁွမ်းမၼ်းသေလႄႈ တေႃႇသူႈၸဝ်ႈဢႃႇၼႃႇသိုၵ်းမၢၼ်ႈလႆႈ။ ယွၼ်ႉပိူဝ်ႈၸိူင်ႉၼၼ် တႄႉဝႃႈ မၢၼ်ႈၼႆႉ မႃးၸႅၵ်ႇထႅၵ်ႇၽႄၵူၼ်းၼႂ်းမိူင်းတႆးသေလႄႈ ဢုပ်ႉပိူင်ႇၽွင်းငမ်းမိူင်းတႆးႁဝ်းၶႃႈၵႂႃႇ။ ၵမ်းၼႆႉ မိူင်းတီႈဢၼ်မၢၼ်ႈၸႅၵ်ႇထႅၵ်ႇဢမ်ႇလႆႈၼၼ်ႉၼႆႉ မၼ်းတေမီးယူႇ မိူင်းယၶႅင်ႇ ဢၼ်ၼၼ်ႉတႄႉ ယၶႅင်ႇၼႆႉ ၶဝ်မီးသိုၵ်းသွင်ၸုမ်းသၢမ်ၸုမ်း ပႃးသိုၵ်း ၶဝ်မီးသၢမ်ၸုမ်း ပႃးသိုၵ်းမုသလိမ်ႇရူဝ်ႇႁိၼ်ႇၺႃးၶႃႈၼေႃႈ။ မိူဝ်ႈလဵဝ်ၼႆႉ သိုၵ်းယၶႅင်ႇ ALP လႄႈတင်း သိုၵ်းယၶႅင်ႇ ULA AA ၼႆႉ ၶဝ်ဢမ်ႇတိုၵ်းၵၼ်ၶိုၼ်း။ ၶဝ်ဢမ်ႇတိုၵ်းၵၼ်ၼၼ်ႉ မၼ်းၵေႃႈပဵၼ်ဢဵၼ်ႁႅင်းတွၼ်ႈတႃႇယၶႅင်ႇၶဝ်။ ၵမ်းၼႆႉ ၵူၼ်းသုၼ်ႇယႂ်ႇသမ်ႉ ၵႂႃႇပၼ်ႁႅင်းၽႂ်လႃႇၼႆ ပၼ်ႁႅင်း ၸုမ်း AA ဢၼ်ပဵၼ်ထုၼ်းမႅတ်ႉၼႆႉ ဢွၼ်ႁူဝ်ၶႃႈၼေႃႈ။ ၵမ်းၼႆႉ ၸုမ်းတီႈဢၼ်ဢမ်ႇလႆႈၵူၼ်းမိူင်းပၼ်ႁႅင်းၼၼ်ႉၵေႃႈ မၼ်းၵေႃႈဢမ်ႇၸႂ်ႈၵႂႃႇသၢၼ်ၶတ်း ဢမ်ႇၶတ်းၶႅင်ႈၶတ်းၶႃ ဢမ်ႇၵႂႃႇႁႃၽႂ်မႃးတိုၵ်းၶိုၼ်းထုၼ်းမႅတ်ႉၼႆႉ။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈယၶႅင်ႇၶဝ်ၼႆႉ လႆႈၼႃႈတီႈၵႂၢင်ႈၵႂႃႇ။ ၵူၺ်းၵႃႈဝႃႈ ထၢမ်ဝႃႈတေပေႉသိုၵ်းမၢၼ်ႈႁႃႉၼႆၵေႃႈ တေပႆႇပေႉလႆႈၼင်ႇၵဝ်ႇၶႃႈၼေႃႈ။ ပေႃးၶဝ်မႃးတူၺ်း ၵမ်းၼႆႉ ၶိုၼ်းမႃးတူၺ်းထႅင်ႈ ယၢင်းလႅင်။ ယၢင်းလႅင်ၼႆႉ ဢမ်ႇဝႃႈတေပဵၼ်ပျီႇတူႉၸိတ်ႉၼႆႉ ပဵၼ်ၸွႆႉႁႃႈၶၼ်ၼႆႉ ပဵၼ်ၸွႆႉၸိတ်ႉၵေႃႈယဝ်ႉ လၢႆၸုမ်းလၢႆၸိူဝ်းလၢႆၶိူဝ်းၵေႃႈယဝ်ႉ ၶဝ်မႃးႁူမ်ႈမူတ်း။ ဢမ်ႇဝႃႈတေပဵၼ်ၸၢဝ်းၶိူဝ်းမၢၼ်ႈ ဢမ်ႇဝႃႈတေပဵၼ်ၸၢဝ်းၶိူဝ်းယၢင်းၽိူၵ်ႇ ယၢင်းလႅင် ယၢင်းၽိူၵ်ႇၸႂ်ႈ ဢမ်ႇဝႃႈတေပဵၼ်ၸၢဝ်းၶိူဝ်းယၢင်းလႅင်လႄႈ လၢႆလၢႆၶိူဝ်း ၶဝ်မႃးႁူမ်ႈၵၼ်လႄႈ တေႃႇသူႈ မီးမိူင်းလႅင် မီးမိူင်းယၢင်းလႅင်လႄႈ မိူင်းယၶႅင်ႇၼႆႉ တီႈမၢၼ်ႈဢမ်ႇႁဵတ်းလႆႈ လွင်ႈၸႅၵ်ႇထႅၵ်ႇၽႄသေ ဢုပ်ႉပိူင်ႇၶႃႈၼေႃႈ။ ၵမ်းၼႆႉ ဢၼ်မၢၼ်ႈႁဵတ်းလႆႈလီလီၼႆႉ မၼ်းတေပဵၼ်မိူင်းတႆး ဢၼ်ၼၼ်ႉတေလႆႈလီၼႃႇၼေႃႈ။ ဢဝ်ၼမ်ႉၵတ်းၼမ်ႉယဵၼ်သေ လုပ်ႇလင်ပၼ်ၸၢဝ်းၶိူဝ်းၼႂ်းမိူင်းတႆးၼႆႉ ပႃးတင်းတႆးႁဝ်းၶႃႈၼႆႉ ၵူႈၸုမ်းၸုမ်းၼႆႉ မိူၼ်ၸိူင်ႉၼင်ႇ ၵႆႇမႄႈငွမ်းႁၢင်ႈၼေႃႈ။ ပေႃးဝႃႈပိူၼ်ႈတေၸူၵ်းဢဝ်ၶႆႇၼႆ မၼ်းၵေႃႈႁဵတ်းၵႅင်ႈပိုဝ်းၶူၼ်မၼ်းၼႆ ႁွင်ႉၵုတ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 ်ႉၼႆ ႁဵတ်းၵႅင်ႈသၵ်းၼႆၼေႃႈ။ ဢဝ်တႄႉတႄႉမၼ်းၼႃႇ မၼ်းႁတ်းသၵ်းၼေႃႈ မၼ်းမွၵ်ႇလွၵ်ႇဢေႃႈ။ ဢၼ်ၸၢဝ်းၶိူဝ်းၼႂ်းမိူင်းတႆး ၵူႈၸုမ်းၸုမ်းၼႆႉ မၢၼ်ႈဝႆႉမိူၼ်ၵႆႇမႄႈႁၢင်ႈငွမ်းႁၢင်ႈ မိူၼ်ၵႆႇမႄႈငွမ်းႁၢင်ႈၵူၺ်းၼႃႇ။ ၸုမ်းယိပ်းၵွင်ႈၵၢင်ႇၼႂ်းမိူင်းတႆး ၵူႈၸုမ်းၸုမ်း ၵူႈၸိူဝ်ႉၸိူဝ်ႉ ၵူႈၶိူဝ်းၶိူဝ်းၼႆႉ မၢၼ်ႈဝႆႉမိူၼ်ၵႆႇမႄႈငွမ်းႁၢင်ႈၼႆႉ ပေႃးၶဝ်ၶႂ်ႈၶႅၼ်ဢဝ်ၶႅၼ်ၶႆႇၼႆၵေႃႈ ၵုတ်ႉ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  ၵီႈၶူၼ် ပိုဝ်းၶူၼ်မၼ်းဢွၵ်ႇမႃး မွၵ်ႈၵႃႈၼၼ်ႉၵူၺ်း။ ၼၼ်ႉၼႆႉ မၢၼ်ႈၵေႃႈဢမ်ႇသူၼ်ၸႂ်ဢႃႈ။ တေလုပ်ႇလင်ၽႂ်ၵေႃႈ လၢႆၸုမ်းလႂ်ၼႆ မၢၼ်ႈၼႆႉ လုပ်ႇလင်ၵႂႃႇၵမ်းၸုမ်းၸုမ်းၶႃႈ။ ၸွင်ႇဝႃႈ ဝၼ်းမိူဝ်ႈၼႆႉၼႆႉ ပေႃးလူဝ်ႇသင်မႃး မၢၼ်ႈၵေႃႈႁွင်ႉ RCSS မႃးၶိုၼ်ႈပၢင်ၵုမ်မႃး ၸဝ်ႈယွတ်ႈသိုၵ်းၵေႃႈ လႆႈသူင်ႇတူဝ်တႅၼ်းၵႂႃႇ။ SSPP မႃးၶိုၼ်ႈပၢင်ၵုမ်မႃး ၸဝ်ႈပၢင်ႇၾႃႉၵေႃႈ လႆႈသူင်ႇတူဝ်တႅၼ်းၵႂႃႇ။ TNLA မႃးၶိုၼ်ႈပၢင်ၵုမ်မႃး မၢႆၽူင်းၶဝ် တႃႉဢူၵ်းလၢၼ်းၶဝ် တႃႉၽူင်းၵျေႃႇၶဝ်ၵေႃႈ လႆႈသူင်ႇတူဝ်တႅၼ်းၵႂႃႇ။ ၵူဝ်းၵၢင်ႉ မႃးၶိုၼ်ႈပၢင်ၵုမ်မႃး ၵူဝ်းၵၢင်ႉၵေႃႈ လႆႈသူင်ႇတူဝ်တႅၼ်း လွၵ်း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  ၵျွၵ်းၵႂႃႇ။ တႄႇဝႃႈ ဢမ်ႇမီးၸုမ်းလႂ်ၼႂ်းမိူင်းတႆး တႃႇတေႁတ်းၶဵင်ႇတႃႉတေႃႇသိုၵ်းမၢၼ်ႈလႄႈ တိုၵ်းတေႃႇသိုၵ်းမၢၼ်ႈၼႆႉ ဢမ်ႇမီးၸုမ်းလႂ်ဝၼ်းမိူဝ်ႈၼႆႉ။ ပေႃးဝႃႈ မၢၼ်ႈၼၼ်ႉ လုပ်ႈႁူဝ်လႆႈမူတ်းယဝ်ႉၼၼ်ႉၶႃႈၼေႃႈ။ ဢမ်ႇဝႃႈတေပဵၼ်ၶူဝ်းၶဵဝ် ဢမ်ႇဝႃႈတေပဵၼ်ၶူဝ်းလၢႆး ဢမ်ႇဝႃႈတေပဵၼ်ဝႃႉပၢင်သၢင်း ဢမ်ႇဝႃႈတေပဵၼ်မိူင်းလႃး ဢမ်ႇဝႃႈတေပဵၼ် TNLA ဢမ်ႇဝႃႈတေပဵၼ်ၵူဝ်းၵၢင်ႉ မၢၼ်ႈလုပ်ႈႁူဝ်တူပ်းလင် တူပ်းႁူဝ်လုပ်ႈလင်ဢႃႈၼေႃႈ တူပ်းႁူဝ်ပႅတ်ႈ တူပ်းလႆႈတူပ်းႁူဝ်မႃးၵူႈၵေႃႉၵေႃႈ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ သိုၵ်းမၢၼ်ႈၶိုၼ်းမႃးလုပ်ႈလင်ၶိုၼ်း ယဵၼ်ၶိုၼ်းမူတ်းယဝ်ႉၶႃႈ ဝၼ်းမိူဝ်ႈၼႆႉၼႃႇ။ TNLA ၵေႃႈ ယႃႇပေသုၵ်ႉသၵ်ႉသင် ၶႂ်ႈၵႃႉၶႂ်ႈၶၢႆၵေႃႈ ႁဵတ်းၵႂႃႇလႄႈ ယႃႇပေမႃးတိုၵ်းၶဝ်ၵေႃႈပေႃး။ ၵူဝ်းၵၢင်ႉၵေႃႈ ႁူမ်ႇလူမ်ႈပၢႆးမၢၵ်ႈမီးပၼ်မိူင်းၶႄႇ တီႈလႂ်ၵေႃႈ ဢၼ်လႂ်ႁူမ်ႈဢၼ်လႂ်ၵေႃႈႁူမ်ႈ ဢၼ်ဢမ်ႇႁူမ်ႈၵၼ်လႂ်ၵေႃႈ ယူႇၽႂ်ယူမၼ်းၼႆႉ ဢၼ်ၼၼ်ႉၵေႃႈ တူၵ်းလူင်းၼႂ်းသိုၵ်းမၢၼ်ႈၵႂႃႇ။ RCSS ၵေႃႈ လူင်းလၢႆးမိုဝ်း NCA ၵေႃႈ ယူႇၵႂႃႇ။ ၶႂ်ႈတတ်းမႆႉ ၶႂ်ႈတွၵ်ႇတီႈလႂ် ၶႂ်ႈၶုတ်းဢွၵ်ႇ ၶူဝ်းႁႄႈၶူဝ်းတိုၼ်းတီႈလႂ်ၵေႃႈ ဢၼ်ၶုတ်းလႆႈၵေႃႈ ၶုတ်းၵႂႃႇလႄႈ သၢင်ႈၶွၼ်ႇပၼ်ႁႃၵေႃႈပေႃး။ ၼႃႇ မိူဝ်ႈလဵဝ်ၼႆႉ မၢၼ်ႈၼႆႉ လုပ်ႇလင်မိူင်းတႆးလႄႈ လုပ်ႇလင်ၸုမ်းယိပ်းၵွင်ႈၵၢင်ႇၼႂ်းမိူင်းတႆးၼႆႉ မီးၵွင်ႈၼႆႉ ၶဝ်မီးၵွင်ႈၼႆႉ ဝႆႉႁဵတ်းသင်လႃႇၼႆ ဝႆႉၶႅၼ်ၵဝ်ၼႃႈလိၼ် ၵဝ်ၼႃႈလိၼ်မႂ်း၊ ပေႃးၶိူဝ်းၼၼ်ႉမႃး ၵဝ်ပႂ်ႉမၢင်၊ ပေႃးၸုမ်းၼၼ်ႉမႃး ၵဝ်ပႂ်ႉမၢင်။ မၼ်းမွၵ်ႈၵႃႈၼၼ်ႉၵေႃႈ ယိပ်းၵွင်ႈမူတ်းလႄႈၼႃႇ။ ၵမ်းၼႆႉ ပေႃးလူဝ်ႇၸႂ်ႉၵိၼ်ၵူၼ်းမိူင်းၵေႃႈ ဢဝ်ၵွင်ႈမႃးၵေႃႈ သူလူဝ်ႇႁဵတ်းသိုဝ်ႉ သူလူဝ်ႇသၢင်ႈၶွၼ်ႇ သူလူဝ်ႇသႂ်ႇၶဝ်ႈ သူလူဝ်ႇသႂ်ႇငိုၼ်းၼေႃႈ။ ဢၼ်ၼၼ်ႉၵေႃႈ လွၵ်းလၢႆးယိပ်းၵွင်ႈႁေ ႁႃၵိၼ်ၼႂ်းၽၢႆႇႁင်းမၼ်းၵူၺ်းၼႆ။ ဢၼ်ၼၼ်ႉတႄႉ ပွင်ႇဝႃႈ မၢၼ်ႈတူပ်းႁူဝ်ယဝ်ႉ ၶိုၼ်းလုပ်ႇလင်။ ဢၼ်ၼၼ်ႉတႄႉ ပဵၼ်ၸုမ်းယိပ်းၵွင်ႈၵၢင်ႇၼႂ်းမိူင်းတႆး ၵူႈၸုမ်းၸုမ်းၶႃႈၼႃႇ။ ၶႃႈဢမ်ႇလႆႈဝႃႈ ၸုမ်းလႂ်ၸုမ်းၼိုင်ႈ မိူၼ်ၵၼ်မူတ်းမူတ်းၶႃႈၼႃႇ၊ တူတူလႄႈလႄႈ ဢမ်ႇၸၢင်ႈၼႄၵၼ်ၼေႃႈၶႃႈၼႃႇ၊ မိူၼ်ၵၼ်မူတ်းဢႃႈ။ ၵူၺ်းၵႃႈဝႃႈ ၽႂ်တေမေႃတိုဝ်ႉတၢင်း ၽႂ်တေမေႃၶၢဝ်းယၢမ်း ၽႂ်တေမေႃၽွမ်ႉႁူမ်ႈၵၼ် ၽႂ်တေမေႃဝၢင်းပရိယႄႇၵၢၼ်မိူင်းသေ မၼ်းတေလဵၼ်ႈလႆႈၶၢဝ်းယၢဝ်းဝႆႉၼႃႇ။ ဢၼ်ၼၼ်ႉတႄႉၵေႃႈ ၵူႈၸုမ်းၸုမ်းၼႆႉ ပဵၼ်ၵႆႇတႃသိူဝ် ဢၼ်မၢၼ်ႈလဵၼ်ႈဝႆႉယူႇ တေယုၵ်ႉတူဝ်လႂ်ၶိုၼ်းၵိၼ်တူဝ်လႂ် ဢၼ်ၼၼ်ႉတႄႉ ၶိုၼ်ႈယူႇတီႈမၢၼ်ႈၵူၺ်း။ ပေႃးဝႃႈမၢၼ်ႈလဵၼ်ႈလႆႈလီ မၢၼ်ႈၵေႃႈတေပဵၼ်တူဝ်ၵဵင်းမၼ်း၊ ပေႃးမၢၼ်ႈလဵၼ်ႈလႆႈလီၵေႃႈ မၢၼ်ႈၵေႃႈတေလႆႈမီးလွင်ႈသုၵ်ႉသၵ်ႉဢိတ်းဢွတ်းၼၼ်ႉၼႆၼေႃႈ။ တႄႇဝႃႈ ႁဝ်းၶႃႈမႃးတူၺ်း ၸုမ်းယိပ်းၵွင်ႈၵၢင်ႇၼႂ်းမိူင်းတႆးၼႆႉ ဢမ်ႇမီးၸုမ်းလႂ် တႃႇတေႁတ်းၵႂႃႇတိုၵ်းသိုၵ်းမၢၼ်ႈဢွၼ်တၢင်းယဝ်ႉ။ လိူဝ်သေဝႃႈ လူဝ်ႇႁဵတ်းသင် လူဝ်ႇလူင်းတိုၼ်းလၢင်းတီႈလႂ် လူဝ်ႇၶုတ်းထၢၼ်ႇႁႄႈထၢၼ်ႇႁိၼ်တီႈလႂ် လူဝ်ႇတတ်းမႆႉၶၢႆတွၵ်ႇ ၵႃႉၶၢႆသူင်ႇဢွၵ်ႇသဵၼ်ႈတၢင်းလႂ် ဢၼ်ၼၼ်ႉၵေႃႈ တေလႆႈၵႂႃႇပွင်ႇလႅင်းပၼ် ပူဝ်ႇၶျူၵ်ႉပူဝ်ႇမူးၶွင်မၢၼ်ႈၶဝ်သေလႄႈ ႁဝ်းတေလတ်းၽၢၼ်ႇမႃးသဵၼ်ႈၼႆႉဢေႃႈ၊ ၵူၼ်းႁဝ်းမႃးတၢင်းၼႆႉဢေႃႈ၊ ၵႃးႁဝ်းလမ်းၼႆႉဢေႃႈ။ ဢၼ်ၼႆႉ တေလႆႈၸႅင်ႈလႅင်းပၼ်သိုၵ်းမၢၼ်ႈ ၵူႈၸုမ်းၸုမ်း တႃႇတေလၢၵ်ႈမႆႉႁဝ်း ဢွၵ်ႇၶၢႆပၼ်မိူင်းၶႄႇလႆႈၼေႃႈ။ ဢၼ်ၼႆႉ ပွင်ႇဝႃႈ ၸုမ်းယိပ်းၵွင်ႈၵၢင်ႇၼႂ်းမိူင်းတႆးၼႆႉ မီးၵွင်ႈဝႆႉလွၵ်ႇၵူၼ်းမိူင်းတူဝ်ၵဝ်ႇ၊ မီးၵွင်ႈဝႆႉၵုမ်းၵမ်ၵူၼ်းသိုၵ်းတူဝ်ၵဝ်ႇ၊ မီးၵွင်ႈဝႆႉၶႅၼ်ၼႃႈတီႈၵဝ်ၼႃႈတီႈမႂ်းၵူၺ်းၼႆ။ ဢၼ်ၼၼ်ႉတႄႉၵေႃႈ ပဵၼ်ဢၼ်လူႉယႂ်ႇသုမ်းလူင်လူင် တွၼ်ႈတႃႇၵူၼ်းမိူင်းတႆး ၵူႈၸိူဝ်ႉၵူႈၶိူဝ်းၶႃႈၼေႃႈ၊ ၵူႈၸုမ်းၵူႈၸဝ်ႈ။ ဢၼ်ၼၼ်ႉတႄႉၵေႃႈ ၶဝ်ႈလွၵ်းလၢႆးၽႅၼ်ၵၢၼ်သိုၵ်းမၢၼ်ႈ တဵမ်တဵမ်ယဝ်ႉ။ ၵေႃႈၼႆ ပေႃးၸုမ်းယိပ်းၵွင်ႈၵၢင်ႇ ဢၼ်ဢဵၼ်ႁႅင်းယႂ်ႇၼႆႉ မႃးယူႇၼႂ်းမိူင်းတႆးလၢႆလၢႆၼႆႉ ဢမ်ႇႁဵတ်းသင် ဢၼ်တႃႇတေပဵၼ်ၽေးတေႃႇသိုၵ်းမၢၼ်ႈ။ ၵေႃႈၼႆ သမ်ႉတေၶီႇမေႃၼႃႈလိၼ်ၵဝ်ၼႃႈလိၼ်မႂ်းၼေႃႈ၊ ၵဝ်ၵေႃႈထၢင်ႇဝႃႈၵဝ်တေလႆႈ မႂ်းၵေႃႈထၢင်ႇဝႃႈမႂ်းတေလႆႈ ၶႂၢၵ်ႈဢဝ်ၼႃႈလိၼ်ၼႃႇ။ မိူဝ်ႈလဵဝ်တႄႉ ၶဝ်ပႆႇတိုၵ်းၵၼ် ယွၼ်ႉပိူဝ်ႈသင်ၼႆ ပေႃးတေတိုၵ်းၵၼ်မႃး တေၶဝ်ႈတၢင်းမၢၼ်ႈ၊ မၢၼ်ႈတေၸိမ်ထႅင်ႈၸုမ်းၼိုင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶဝ်ၵေႃႈဢမ်ႇတိုၵ်းၵၼ်ၼႃႇ။ ပေႃးတိုၵ်းၵၼ်မႃး မၢၼ်ႈတေၸိမ်ၽၢႆႇလႂ်ၽၢႆႇၼိုင်ႈ ၶဝ်ၵေႃႈဢမ်ႇယွမ်းတိုၵ်းၵၼ်။ ၶူဝ်းလၢႆးတေၵႂႃႇၵေႃႈ မွၵ်ႇလၢတ်ႈပၼ်ဝႃႉ၊ ဝႃႉတေၵႂႃႇၵေႃႈ မွၵ်ႇလၢတ်ႈပၼ်ၶူဝ်းလၢႆး၊ ဝၢၼ်ႈႁႆးတေၵႂႃႇၵေႃႈ လၢတ်ႈပၼ်ၶူဝ်းလၢႆး၊ ၶူဝ်းလၢႆးတေၵႂႃႇၵေႃႈ လၢတ်ႈပၼ်ဝၢၼ်ႈႁႆးၼႆ ၵႂႃႇၵႃႉၵႃႉၶၢႆၶၢႆၼႆ။ မိူဝ်ႈလဵဝ်ၼႆႉ ၸုမ်းယိပ်းၵွင်ႈၵၢင်ႇၼႂ်းမိူင်းတႆးၼႆႉ ပဵၼ်ပေႃႈၵႃႉမႆႉၶၢႆတွၵ်ႇ၊ မၢင်ၵေႃႉႁဵတ်းဢွၵ်ႇယႃႈၽိူၵ်ႇ ယႃႈမႃႉ ယႃႈလမ်၊ မၢင်ၵေႃႉဝူၼ်ႉၼမ်ၼႃလႃးၵေႃႈ ၶုတ်းႁႄႈၶုတ်းၶမ်းၼေႃႈ။ ဢၼ်ၼမ်ႉတႃယၢမ်းလႆႈပဵၼ်ၵူၼ်းၼၼ်ႉၵူၼ်းမိူင်းၶႃႈယဝ်ႉၼႆ။ ဢၼ်ၼႆႉပဵၼ်ၸုမ်းယိပ်းၵွင်ႈၵၢင်ႇၼႂ်းမိူင်းတႆး ၵူႈၸုမ်းၸုမ်းၶႃႈၼႃႇ။ ပေႃးတေပဵၼ်ၸိူင်ႉၼႆၵႂႃႇတႄႉၵေႃႈ ပေႃးႁဵတ်းၸိူင်ႉၼႆ ဢဝ်ငဝ်းလၢႆးမၼ်းၽွမ်ႉၵၼ်တႄႉၵေႃႈ တေလီယူႇၶႃႈၼေႃႈ။ ဢမ်ႇတိုၵ်းၼႆႉ လီတီႈသုတ်းယဝ်ႉၼေႃႈ။ တိုၵ်းၵေႃႈဢမ်ႇပေႉၶႃႈၼႃႇ။ ပေႃးတိုၵ်းၵေႃႈ ၵူၼ်းမိူင်းတုၵ်ႉၶၶၢၼ်ၸႂ်ၵူၺ်းၼႃႇ။ ပေႃးဢမ်ႇတိုၵ်းၵေႃႈ ၵူၼ်းမိူင်းၵေႃႈ ထၢင်ႇႁၢင်ႈထူၺ်ႈၸႂ်လူမ်ဢိတ်းဢွၼ်ႇ၊ လႆႈၼွၼ်းႁိူၼ်းၼွၼ်းယေးၸဝ်ႈၵဝ်ႇဢိတ်းဢွၼ်ႇ၊ လႆႈၼွၼ်းၵွမ်ႇလုၵ်ႈၵွမ်ႇမေးၸဝ်ႈၵဝ်ႇဢိတ်းဢွၼ်ႇၼႃႇ။ ပေႃးဢမ်ႇတိုၵ်းၵၼ်မႃး ပေႃးတိုၵ်းၵၼ်မႃးၵေႃႈ ႁူႉဢမ်ႇပေႉၼၼ်ႉၶႃႈၼႃႇၼေႃႈ။ ပေႃးၸုမ်းၼႆႉတိုၵ်း ၸုမ်းၼႆႉၵိုတ်း၊ ပေႃးၸုမ်းၼႆႉၵိုတ်း ၸုမ်းၼၼ်ႉတိုၵ်းၼႆ မၼ်းမိူၼ်ၸိူင်ႉၼင်ႇ မၢၼ်ႈၼႆႉ ထူမ်ႇၼမ်ႉလၢႆးယွၵ်ႇပၢႆၵေႃႈ တႃႇတေဝဵတ်းဢဝ်တူဝ်ယႂ်ႇမႃးၼႆၶႃႈၼႃႇ။ ဢၼ်ၸၢႆးၶိူဝ်းၸုမ်းယိပ်းၵွင်ႈၵၢင်ႇၼႂ်းမိူင်းတႆး ႁဵတ်းဢဝ်ၼႆၶႃႈၼႃႇ။ ၵေႃႈၼႆ လိူဝ်သေၸုမ်းယိပ်းၵွင်ႈၵၢင်ႇ တင်ႈတႄႇလွႆတႆးလႅင်း တင်ႈတႄႇဝၢၼ်ႈႁႆး မႃးတေႃႇမိူင်းလႃး ပၢင်သၢင်း လဝ်ႉၵၢႆး မႃးတေႃႇထိုင်ၼမ်ႉသၼ်ႇၼေႃႈ။ မႃး ၸိူဝ်းၼၼ်ႉတႄႉ ႁဝ်းမၢႆထိုင်ၸိုဝ်ႈဝဵင်းၼေႃႈ။ တူဝ်တႄႉတႄႉၼႆႉ မၼ်းၸုမ်းလႂ်ၸုမ်းၼၼ်ႉၵေႃႈ ႁဝ်းဝႃႈ မိူၼ်ၸိူင်ႉၼင်ႇပဢူဝ်းၼႆႉ မိူဝ်ႈတၢင်းၼႆႉ ပဢူဝ်းၵေႃႈ မီးလၢႆပဢူဝ်းၼေႃႈ။ ပဢူဝ်းၼႆႉ တေမီးသွင်သၢမ် မီးသၢမ်ပဢူဝ်း။ ပဢူဝ်းၸုမ်းၼိုင်ႈ ဢၼ်ပဵၼ်ဢွင်ႇၶမ်းထီႇ ဢၼ်ၼၼ်ႉတႄႉ ႁူမ်ႇလူမ်ႈဢၼ်သိုၵ်းမၢၼ်ႈတဵမ်တဵမ်။ ပဢူဝ်းထႅင်ႈၸုမ်းၼိုင်ႈ ၶုၼ်တူႇလိၼ်ႇ ဢၼ်ၼၼ်ႉသမ်ႉ လုၵ်ႉၶိုၼ်ႈတိုၵ်းတေႃးတေႃႇသိုၵ်းမၢၼ်ႈ။ ၵေႃႈၼႆ ပဢူဝ်းထႅင်ႈၸုမ်းၼိုင်ႈ ပဵၼ်ဢူးၶုၼ်မိၼ်းထုၼ်း ဢၼ်ၼၼ်ႉၵေႃႈ ဢွၼ်ႁူဝ် PDF သေၵေႃႈ တေႃႇသူႈၼႃႇ။ ပဢူဝ်းမီးသၢမ်ပဢူဝ်း။ ၵူၺ်းၵႃႈ ပဢူဝ်းၵေႃႉထီႉသၢမ်ၼႆႉ ပဢူဝ်းၶုၼ်မိၼ်းထုၼ်းၼႆႉ တေမီးဝႆႉ ၸၢဝ်းၶိူဝ်းတႆး ၸၢဝ်းၶိူဝ်းပဢူဝ်း ၸၢဝ်းၶိူဝ်းယၢင်းလႅင် ၸၢဝ်းၶိူဝ်းမၢၼ်ႈ မႃးၽွမ်ႉႁူမ်ႈယူႇၵၼ်ဝႆႉ သီႇၸၢဝ်းၶိူဝ်းသေလႄႈ ၵေႃႇတင်ႈတပ်ႉသိုၵ်းၶိုၼ်ႈမႃး ႁွင်ႉဝႃႈ တပ်ႉသိုၵ်း PDF မိူင်းတႆးၼႆႉ ဢၼ်ၼၼ်ႉၵေႃႈ ၵေႃႇတင်ႈၶိုၼ်ႈမႃးၶႃႈၼေႃႈ။ တႄႇဝႃႈ ႁဵတ်းၸိူင်ႉႁိုဝ်ၵေႃႈယဝ်ႉဝႃႈ ပေႃးဝႃႈ လွၵ်းလၢႆးဢၼ်ၸၢဝ်းၶိူဝ်းၼႂ်းမိူင်းတႆးႁဵတ်းဢဝ်ၼႆႉ တႃႇတေၵႂႃႇပေႉသိုၵ်းမၢၼ်ႈၼႆႉ ဢမ်ႇပဵၼ်လႃႈ။ သိုၵ်းမၢၼ်ႈၼႆႉ ဢမ်ႇဝႃႈတေပဵၼ်တိူင်းမၼ်းတလေးၼႆႉ ဢမ်ႇဝႃႈတေပဵၼ်တိူင်းတႃႈၵုင်ႈၼႆႉ ဢမ်ႇဝႃႈတေပဵၼ်တိူင်းဢၼ်လႂ် တိူင်းသင်ၵေႃႈယဝ်ႉ တိူင်းၸၵႃႈတိူင်းတင်းလၢႆၼႆႉ မိူင်းၸၵႃႈမိူင်း မိူင်းၸဵတ်းမိူင်း တိူင်းၸဵတ်းတိူင်းၼႆႉ သိုၵ်းမၢၼ်ႈၼႆႉ ၽူႈပွင်ၵၢၼ်သိုၵ်းမၼ်းၼႆႉ ယူႇတီႈမိၼ်းဢွင်ႇလႅင်ႇၵေႃႉလဵဝ် သင်ႇၵၢၼ်လႆႈၵမ်းလဵဝ် ၵူႈၸုမ်းၸုမ်းတေလႆႈထွမ်ႇ။ ယွၼ်ႉၼၼ်ဝႃႈ သိုၵ်းမၢၼ်ႈၼႆႉ ၵႅၼ်ႇၶႅင်ဝႆႉတီႈၼႆႈ။ ၵမ်းၼႆႉ ၸၢဝ်းၶိူဝ်းၼႂ်းမိူင်းတႆးၼႆႉ ပေႃးၺႃးဝႃႉၵေႃႈ ပႂ်ႉယူႇသႅင်ပွင်ၵၢၼ်၊ ပေႃးၺႃး RCSS ၵေႃႈ ၺႃးၸဝ်ႈယွတ်ႈသိုၵ်းပွင်ၵၢၼ်၊ ပေႃးၺႃးတၢင်းပုၼ်ႉၵေႃႈ ၺႃးၸဝ်ႈပၢင်ၽၢပ်ႈပွင်ၵၢၼ်။ ၽူႈပွင်ၵၢၼ် သိုၵ်းဢမ်ႇၸႂ်ႈၵေႃႉလဵဝ်ၵၼ်။ ပေႃးမႃးၺႃးပဢူဝ်းၵေႃႈ ၵေႃႉၼိုင်ႈၵေႃႈ ဢွင်ႇၶမ်းထီႇၼေႃႈ၊ ၵေႃႉၼိုင်ႈၵေႃႈ ၶုၼ်တူႇလိၼ်ႇ၊ ၵေႃႉၼိုင်ႈၵေႃႈ ၶုၼ်မိၼ်းထုၼ်း။ ပွင်ၵၢၼ်သိုၵ်းဢမ်ႇၵႂႃႇတၢင်းလဵဝ်သေၸုမ်းၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႃႇတေပေႉသိုၵ်းမၢၼ်ႈၼႆႉ ဢမ်ႇပဵၼ်လႆႈၼႃႇ။ ပေႃးဢမ်ႇပဵၼ်လႆႈ ၵမ်းၼႆႉ ၽႂ်လႅၼ်ႈၶဝ်ႈႁႃဝႃႉ တေလႆႈၵႃႉလႆႈၶၢႆ။ ၽႂ်လႅၼ်ႈၶဝ်ႈႁႃမၢၼ်ႈ ၵေႃႈမီးသဵၼ်ႈတၢင်းတႃႇတေလတ်းၵႂႃႇလႆႈငၢႆႈ။ ၵေႃႈဢွၼ်ၵၼ်လႅၼ်ႈၶဝ်ႈႁႃဝႃႉ ဢွၼ်ၵၼ်လႅၼ်ႈၶဝ်ႈႁႃမၢၼ်ႈ၊ မၢၼ်ႈၵေႃႈသမ်ႉလႅၼ်ႈၶဝ်ႈႁႃဝႃႉ ဝႃႉၵေႃႈသမ်ႉလႅၼ်ႈၶဝ်ႈႁႃမၢၼ်ႈ၊ ၸုမ်းလဵၵ်ႉလိူဝ်ဝႃႉၵေႃႈလႅၼ်ႈၶဝ်ႈႁႃဝႃႉႁႂ်ႈၼႆ။ ဢဝ်တိုဝ်ႉတၢင်းဢဝ်ၶၢဝ်းယၢမ်းသေ ပဵၼ်သိုၵ်းသထေးလူင်မိူင်းတႆးၵေႃႈယဝ်ႉ။ သိုၵ်းၸၢဝ်းၶိူဝ်းၼႂ်းမိူင်းတႆးၵူႈၸုမ်းၸုမ်းၼႆႉ ဢမ်ႇၸႂ်ႈသိုၵ်းလုၵ်ႉၽိုၼ်ႉတႃႇတေၵႅတ်ႇၶႄၶိုၼ်းမိူင်းလႆႈ၊ ဢမ်ႇၸႂ်ႈသိုၵ်းဢၼ်တႃႇတေၵႅတ်ႇၶႄပၼ်ၵူၼ်းမိူင်းႁဝ်းၶႃႈလႆႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ဢၼ်ၼၼ်ႉတႄႉ လီပိၼ်ႇပၢႆႇလႅၵ်ႈလၢႆႈဝႃႈ ဢၼ်ပဵၼ်သိုၵ်းၵဝ်ႈသိုၵ်းမႂ်ႇၼၼ်ႉ လီလႅၵ်ႈလၢႆႈပဵၼ်သိုၵ်းၵႅတ်ႇၶႄမိူင်းတႆးယူႇ၊ လီလႅၵ်ႈလၢႆႈပဵၼ်သိုၵ်းၵႅတ်ႇၶႄၵူၼ်းမိူင်းႁဝ်းယူႇၼႆ။ ၼၼ်ႉၵေႃႈပဵၼ်သိုၵ်းဢၼ်တႃႇတေႁဵတ်းႁႂ်ႈဢႃႇၼႃႇသိုၵ်းမၢၼ်ႈသၼ်ႇၶွၼ်းႁိုဝ်ၼႆ။ ဝၼ်းမိူဝ်ႈၼႆႉတႄႉ ၼွၼ်းလပ်းႁင်းၽႂ်ႁင်းမၼ်းယဝ်ႉၼႃႇ။ တႄႉတႄႉမၼ်းတႄႉ ၶဝ်ၼွၼ်းၸိူင်ႉၼၼ် ၶဝ်ၵိုတ်းလိုဝ်ႈၸိူင်ႉၼၼ်ၼႃႇ၊ ဢမ်ႇၸႂ်ႈဝႃႈၶဝ်ၵိုတ်း ဢမ်ႇၸႂ်ႈဝႃႈၶဝ်ၵိုတ်းယူႇတီႈၵဝ်ႇၵေႃႈ တၢင်ႇၽၢႆႇၵေႃႈ တၢင်ႇထူဝ်းယင်းသိုၵ်းႁင်းၽႂ်မၼ်းဢႃႉၼေႃႈ။ တီႈၼႆႈ ဢဝ်ငမ်းယဵၼ်တေႃႇသိုၵ်းမၢၼ်ႈၼႆႉၵေႃႈ ၵဵပ်းသိုၵ်း ၶွၵ်ႈၼႃႈလိၼ် ဝႃႈၶွၵ်ႈၵႂႃႇၺႃးတၢင်ႇ ၵႂႃႇၺႃးၶၢင် ၶၢင်မၢင်ထႅင်ႈ၊ ၵႂႃႇၺႃးၵူဝ်းၵၢင်ႉ ၵူဝ်းၵၢင်ႉမၢင်ထႅင်ႈ၊ ၵႂႃႇၺႃး SSPP SSPP မၢင်ထႅင်ႈၼေႃႈ၊ ၵႂႃႇၺႃးမၢၼ်ႈ မၢၼ်ႈမၢင်ထႅင်ႈ။ တေလႆႈပႆလီလီ တူၺ်းငဝ်းလၢႆးမၼ်းလီလီ ယွၼ်ႉပိူဝ်ႈမီးႁႅဝ်ႉၵူႈၽၢႆႇၶႃႈၼေႃႈ။ တႄႇဝႃႈၸိူင်ႉၼင်ႇ ၵူဝ်းၵၢင်ႉၵိုတ်းတိုၵ်းၼႆၵေႃႈ ၵူဝ်းၵၢင်ႉၵေႃႈ ၵဵပ်းသိုၵ်းတင်းၼမ်တင်းလၢႆ၊ ဝၢၼ်ႈႁႆးၵိုတ်းသိုၵ်းၵႃႈၼႆၵေႃႈ မၼ်းၵိုတ်းတိုၵ်းၵူၺ်း မၼ်းဢမ်ႇၸႂ်ႈၵိုတ်းသိုၵ်းၶႃႈၼႃႇ။ ဝၢၼ်ႈႁႆးၵႂႃႇတီႈမႂ်ႇသုင်ၸိုင်ႈတႆးၵေႃႈ ၵဵပ်းသိုၵ်းတင်းလၢႆ။ ၵမ်းၼႆႉ မိူၼ်ၸိူင်ႉၼင်ႇ RCSS ၼႆၵေႃႈ တိုၵ်ႉသိုပ်ႇၵဵပ်းသိုၵ်းယူႇ ႁၢဝ်ႈႁႅင်းႁႅင်းၽၢႆႇမၼ်းၼႆႉ မၼ်းၸုဢဵၼ်ႁႅင်းတွၼ်ႈတႃႇသင်ၶႃႈ၊ ၸုဢဵၼ်ႁႅင်းတွၼ်ႈတႃႇပႃႇမႆႉၼႆႉ ၵဝ်တေႁႂ်ႈဢဝ်ႁႅင်းသိုၵ်းသေ ၵုမ်းၵမ်လႆႈတတ်းဢဝ်လႆႈ။ မေႃႇၶမ်းဢၼ်ၼႆႉ ၵဝ်တေႁႂ်ႈႁႅင်းသိုၵ်းၵဝ်သေလႄႈ ဝႅတ်ႉလွမ်ႉဢဝ်လႆႈ။ ၶွၼ်ႇၵူၼ်းဝၢၼ်ႈၵူၼ်းမိူင်းၼႆႉ ၵဝ်တေႁႂ်ႈႁႅင်းသိုၵ်းၶဝ်သေ ၵဝ်တေႁႂ်ႈမီးႁႅင်းသိုၵ်းသေလႄႈ ၵုမ်းၵမ်ဝၢၼ်ႈၼႆႉ ဢိူင်ႇၼႆႉ ဝဵင်းၼႆႉလႆႈသေလႄႈ ၵဵပ်းၵိၼ်ၶွၼ်ႇ။ ၵူႈၸုမ်းၸုမ်းၼႆႉ တိုၵ်ႉၵႂႃႇၼႅဝ်းတၢင်း သထေးၼမ်ႉတႃၵူၼ်းမိူင်းၼႆႉၶႃႈၼေႃႈ။ ၵူႈၸုမ်းၸုမ်းၶႃႈၼႃႇ ၶဝ်တေပဵၼ်သထေးၵူၼ်းလူင်မၼ်းၼေႃႈ၊ ၵူၼ်းမိူင်းတေပဵၼ်ၼမ်ႉတႃၼၼ်ႉၶႃႈၼႃႇ။ သထေးၼမ်ႉတႃ ၸုမ်းယူႇၵွင်ႈၵၢင်မိူင်းတႆး ယိၼ်းပဵၼ်သထေးၼမ်ႉတႃ၊ ပဵၼ်ၼမ်ႉတႃလႄႈ ပဵၼ်ၵူၼ်းမိူင်းၶႃႈၼေႃႈ၊ ၶဝ်တေပဵၼ်သထေးၼၼ်ႉၶႃႈၼႃႇ။ ၵူၼ်းလူင်မၼ်းၶႃႈၼႃႇ၊ ၵူၼ်းဢွၼ်ႇမၼ်းတေဢမ်ႇၺႃးသင်ၶႃႈၼႃႇ၊ သုၼ်ႇၶဝ်တႄႉၵေႃႈ ဢမ်ႇမီးသင်ၶႃႈ ၵူၼ်းဢွၼ်ႇၶႃႈၼႃႇ။ တႄႇဝႃႈၸိူင်ႉၼၼ်တႄႉ မၼ်းလီဝူၼ်ႉပၼ်ၵူၼ်းမိူင်းတႆးႁဝ်းၶႃႈတႄႉတႄႉလႄႈ ႁဵတ်းႁိုဝ်လႄႈ ဢဵၼ်ႁႅင်းမိူင်းတႆးၼႆႉ ပေႃးတေပဵၼ်ဢဵၼ်ႁႅင်းလူင်မိူင်းႁူမ်ႈတုမ်လႆႈၼႆႉ ဢၼ်ၼၼ်ႉၵေႃႈ ယူႇတီႈၸုမ်းယိပ်းၵွင်ႈၵၢင်ႇ ၽူႈႁူဝ်ၶဝ် ၵူႈၸုမ်းၵူႈၸဝ်ႈၶႃႈၼေႃႈ။ တေၶဝ်ႈႁႃၵၼ်လႆႈ မွၵ်ႈၵႃႈႁိုဝ် ၼႂ်းၶၢဝ်းယၢမ်းမၼ်းငမ်းယဵၼ်ယူႇၼႆႉ။ မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉ ႁဝ်းဝႃႈ ၵႆႇလႆႈၼွၼ်းၵေႃႈယဝ်ႉ ၵူၺ်းၵႃႈဝႃႈ ၶဵၼ်ၼၼ်ႉတႄႉ မၼ်းငွႆးဝႆႉယူႇ။ ၶဵၼ်ၼၼ်ႉပဵၼ်ၽႂ်လႃႇၼႆ ပဵၼ်မၢၼ်ႈၶႃႈ။ ၵႆႇၼၼ်ႉပဵၼ်ၽႂ်လႃႇၼႆ ၵႆႇၼၼ်ႉပဵၼ်ၸၢဝ်းၶိူဝ်း။ ၸၢဝ်းၶိူဝ်းၸိူဝ်းၼႆႉ ၶဝ်ဝႃႈ ၶဝ်လႆႈၼွၼ်းၵွၼ်းတီႈသုင် ၶဝ်ဝႃႈ ၶဝ်လွတ်ႈၽေး။ ၵူၺ်းၵႃႈ ၶဵၼ်ဢၼ်ၼၼ်ႉတႄႉ မၼ်းလပ်း မၼ်းၼွၼ်း မၼ်းငွႆးဝႆႉယူႇတႃႇသေႇ။ ၵူၺ်းၵႃႈ မၼ်းတေလိူၵ်ႈၵိၼ်တူဝ်လႂ် ႁႂ်ႈပေႃးဢိမ်ႇတွင်ႉဢိမ်ႇသႆႈမၼ်းၼႆ မိၼ်းဢွင်ႇလႅင်ႇၼႆႉ မၼ်းတိုၵ်ႉပဵၼ်ၶဵၼ်ၼႆလႄႈ တိုၵ်ႉငွႆးဝႆႉၸၢဝ်းၶိူဝ်းယူႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ မိၼ်းဢွင်ႇလႅင်ႇလူဝ်ႇတိုၵ်းတီႈလႂ်လႃႇၼႆ ၼိုင်ႈ ၶျၢင်းပႆႇယွမ်းလႃးလႃး တိုၵ်ႉသိုပ်ႇတိုၵ်းယူႇႁၢဝ်ႈႁႅင်း။ သွင် ၶၢင်မႃးၵေႃႈ ပႆႇယွမ်းလႃးလႃး တိုၵ်ႉသိုပ်ႇတိုၵ်းယူႇ တိုၵ်ႉသိုပ်ႇတူဝ်လႆႈတိုၵ်းယူႇႁၢဝ်ႈႁႅင်း။ ၵမ်းၼႆႉ သၢမ်မႃး ယၶႅင်ႇ ဢၼ်ၼႆႉၵေႃႈ တိုၵ်ႉသိုပ်ႇတိုၵ်းယူႇႁၢဝ်ႈႁႅင်း။ ၵမ်းၼႆႉ ယၢင်းၽိူၵ်ႇၵေႃႈ ယွမ်းၽွမ်ႉယွမ်းၽွင်ႈၼေႃႈ။ မိူင်းယၢင်းၽိူၵ်ႇၼႆႉၵေႃႈ ဢမ်ႇပေႃးၶႂ်ႈပိူင်ႈတင်းမိူင်းတႆးၵေႃႈၼေႃႈ၊ တေႃႈတေၶႅၼ်းလိူဝ်ၵူၼ်းမိူင်းတႆးဢေႃႈ။ မိူင်းယၢင်းၽိူၵ်ႇၶဝ်ၼႆႉၸိုင် ဢၼ်တိုၵ်းၵေႃႈ မၼ်းမီးယူႇၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းယၢင်းၽိူၵ်ႇၼႆႉ မိူၼ်ၸိူင်ႉၼင်ႇ KNU KNLA ၶဝ်ၼႆႉ တိုၵ်းတိုၵ်းယူႇ။ ၵူၺ်းၵႃႈ မိူၼ်ၸိူင်ႉၼင်ႇ DKBA ၼႆႉ BGF ၼႆႉ မီးယူႇသွင်ၸုမ်း တဵမ်တိုၵ်းၶႃႈၼေႃႈ။ တီႈလိူဝ်ၼၼ်ႉၵေႃႈ တိုၵ်းတိုၵ်းႁင်းၽႂ်မၼ်းၵေႃႈၼႃႇ ၵႅတ်ႇၶႄတူဝ်ၵဝ်ႇ။ ယၢင်းလႅင်ၼႆႉၵေႃႈ တိုၵ်းတိုၵ်းၵေႃႈ တႄႇဝႃႈ မိူဝ်ႈလဵဝ်ၼႆႉမႃးၼႆႉ ပေႃးမၼ်းၵိုတ်းလႆႈပၢင်တိုၵ်းၼႂ်းမိူင်းတႆး မၼ်းလူဝ်ႇပေႃးဝႃႈထႅင်ႈဢိတ်းၵေႃႈ မၼ်းလႅပ်ႈတေၵိုတ်းလႆႈပၢင်တိုၵ်းၼႂ်းမိူင်းၶၢင်ဢေႃႈ။ ပေႃးၶႃႈမႃးတူၺ်းငဝ်းလၢႆးမၼ်းၶႃႈၼႃႇ ယွၼ်ႉပိူဝ်ႈမိူင်းၶၢင်ၼႆႉ ၶႄႇၼႆႉၵေႃႈ မီးမႃးႁႅင်းၼႃႇယဝ်ႉ။ ႁႂ်ႈၶၢင်ၼႆႉ ၵိုတ်းပၢင်တိုၵ်းဢုပ်ႇၵၼ်တင်းမၢၼ်ႈၼႃႇ။ မိူၼ်ၸိူင်ႉၼင်ႇ ၵုၼ်းမေႃႇၼၼ်ႉၶႃႈၼေႃႈ ဢၼ်ပဵၼ်ၽူႈပွင်ၵၢၼ်သိုၵ်းၶွင်ၶၢင်ႁဝ်းၵေႃႉၼိုင်ႈၶႃႈၼေႃႈ။ ၸဝ်ႈသိုၵ်းလူင်ၵုၼ်းမေႃႇ မႃးႁူပ်ႉထူပ်းၺႃး TNLA မႃးႁူပ်ႉထူပ်းၺႃး PP မိူဝ်ႈဝူင်ႈပူၼ်ႉၼၼ်ႉၶႃႈၼႃႇ ဝႃႈတုၵ်းယွၼ်းႁႂ်ႈ TNLA SSPP ၵူဝ်းၵၢင်ႉ ႁႂ်ႈႁူမ်ႈၵၼ်လႄႈ ၶဝ်ႈတိုၵ်းသိုၵ်းမၢၼ်ႈၼႆႉ ၵုၼ်းမေႃႇၼႆႉ မႃးယွၼ်းဢေႃႈ။ ၵူၺ်းၵႃႈ ပေႃးမႃးတူၺ်းငဝ်းလၢႆး ဢၼ်ၵူဝ်းၵၢင်ႉပဵၼ်ဝႆႉယူႇ ၶႄႇပၼ် မႃးတူၺ်းငဝ်းလၢႆး TNLA ၽေးၶဵၼ်ႁွပ်ႈၼႃႈႁွပ်ႈလင် ဢမ်ႇၸၢင်ႈၶဝ်ႈ၊ မႃးတူၺ်း SSPP ၵေႃႈ ဢမ်ႇၸၢင်ႈပဵၼ်တူဝ်တႅၼ်းမိူင်းတႆးသေၵေႃႈ ၶဝ်ႈႁူမ်ႈပၢင်တိုၵ်းၼႆႉ။ တႄႇဝႃႈ ၶၢင်ၵုၼ်းမေႃႇၼၼ်ႉၵေႃႈ မႃးၵိၼ်ၶဝ်ႈဢိမ်ႇမိူဝ်းၵႂႃႇၵူၺ်း ဢမ်ႇလႆႈသင်မိူဝ်းၶႃႈ။ ဢၼ်တေလႆႈၵေႃႈ တေလႆႈၶွၼ်ႇၵူၼ်းမိူင်းတႆးၼၼ်ႉၶႃႈၼေႃႈ၊ ယွၼ်ႉပိူဝ်ႈသိုၵ်းၶၢင်ယူႇမိူင်းတႆးၼမ်ၶႃႈၼေႃႈ။ ပေႃးမႃးတူၺ်းၸိူင်ႉၼၼ်ၼႆ မိူင်းၶၢင်ၵေႃႈ သုမ်းပၼ်မၢၼ်ႈလၢႆပိုၼ်ႉတီႈၶႃႈၼေႃႈ။ မိူၼ်ၸိူင်ႉၼင်ႇ ၽႃၵၢၼ်ႉၼႆႉ မိူဝ်ႈတၢင်းၼႆႉ ၶဝ်သိမ်းလႆႈမူတ်းၶႃႈလူး၊ မိူဝ်ႈလဵဝ်ၼႆႉ ၽႃၵၢၼ်ႉၼႆႉ ၶိုၼ်းမၢၼ်ႈၶိုၼ်းဢဝ်ၶိုၼ်း ဝဵင်းၽႃၵၢၼ်ႉၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ မိူင်းပမေႃႇၼႃႇ မိူင်းဝၢၼ်ႈမေႃႇ ၸိူဝ်းၼႆႉၵေႃႈ မၢၼ်ႈဢဝ်ၶိုၼ်းသိမ်းလႆႈၶိုၼ်းမၢင်သုၼ်ႇ။ ဢၼ်ဝႃႈ လၢႆလၢႆပိုၼ်ႉတီႈၼေႃႈ တီႈယႂ်ႇတီႈယႂ်ႇမၼ်းၼႆႉ မၢၼ်ႈၶိုၼ်းသိမ်းလႆႈၶိုၼ်းၼမ် ဝႃႈတီႈၼႂ်းမိူင်းၶၢင်ၼႆႉၶႃႈၼႃႇ။ ယွၼ်ႉပိူဝ်ႈသင်ၼႆ